ၼင်ႈၽႃႇဝၼႃႇ သဵင်ၽႃႇသႃႇၶိုၼ် 3 ၸူဝ်ႈမူင်းတဵမ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတႃႇဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼီႈ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼီႈ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼီႈ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်၊ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ၊ ဢတိတပူၼ်ႉမႃးၵေႃႈလီ၊ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ၊ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃႇပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼ်းဢဝ် ၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႇတမ်း ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမီးၼၼ်ႉလႆႈ။ တမ်ႇမႃႇ ပေႃးၼိပ်ႉပၢၼ်ႇ ၸဝ်ႈဝႆႈသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ။ တမ်ႇမႃႇ ပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႈတႃႇမိူဝ်းၼႃႈ ႁႂ်ႈၸဝ်ႈမၼ်းဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇ တတိ တိဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ တေႃႇၸၢၵ်ႇၼႆႉပႆ ႁဝ်းၵေႃႈတေလႆႈ တင်ႈသၸ်ႉၸဢထိထၢၼ် ဢဝ်ၽြႃးၵမ်ႇမထၢၼ် ဝိပသ်သၼႃႇၺၢၼ်ႇၵဝ်ႇလူင်ၵွၼ်ႇ ၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်း တင်ႈၸိတ်ႉတင်ႈၸႂ် လႄႈၵေႃႈ ဝႃႈၸွမ်းၵၼ်။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉတထိထၢၼ် ဢဝ်ယၢင်ႇၽြႃးၵမ်ႇမထၢၼ် ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႇလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇ ပဵၼ်ၶွင်ဢၼ်လီၵူဝ်မၢၵ်ႈၼႃႇ။ သီႇ ဢႃႇတိၼဝႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ထိုင်ၵႂၢမ်းပိူဝ်ႇၼၢႆႇ ၼႂ်းဝတ်ႉတသူင်သၢၼ်။ ႁွၵ်ႈ မုၼ်ၸီႇတုၵႃႇမယတႃႇယၼ်ႇ လုၶိတ်ႉၶၼိင်ႇႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ်။ ၸဵတ်း ပတိသင်ႇၶႃႇၼုပတ်ႉသၼၺၢၼ်ႇ လုၶိတ်ႉၶၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ်။ ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ လုၶိတ်ႉၶၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ လုၶိတ်ႉၶၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင်။ ၼိုင်ႈ ႁႃဢၼတ်ႉတႃႇ၊ သွင် ႁၼ်ဢၼတ်ႉတႃႇ၊ သၢမ် တတ်းဢတ်ႉတႃႇ၊ သီႇ ထိုင်ဢမတမႁႃၼိရပၢၼ်ႇ ၵႅဝ်ႈလူင်ယိင်ႈလူင်ၽႃႇသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝၼ်းၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်း ဝၼ်းထူၼ်ႈႁႃႈ တီႈဢၼ်ႁဝ်းလႆႈမႃးယၢင်ႈတၢင်း ၶဝ်ႈသူႇၸူးၽြႃးၼိပ်ႉပၢၼ်ႇၼၼ်ႉ ၵေႃႈပဵၼ်တွၼ်ႈၵၢၼ်သပ်းလႅင်းဢထိပၢႆး ဝိထီဢၼ်ႁဝ်းတေလႆႈၸၢင်ႈပတိပတ်ႉ ဝိပတ်ႉသၼႃႇ သိုပ်ႇတေႃႇပႆ။ ၵေႃႈပဵၼ်ဝေႇလႃႇ 6 မူင်း တေႃႇထိုင် 8 မူင်း ပဵၼ်ရယဝေႇလႃႇ 2 ၸူဝ်ႈမူင်း။ ပေႃးၸိူင်ႉၼၼ်ၼႆၵေႃႈ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆၵေႃႈ ဢဝ်မိုဝ်းသွင်ၶွၼ်ၼၼ်ႉ ဝၢင်းဝႆႉၼိူဝ်တၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယဝ်ႉၵေႃႈ ယႃႇပေၶဵင်ႇပူၼ်ႉ ယႃႇပေယၢၼ်ပူၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပၺ်ႇၺႃႇ ပိၸႃႇရၼႃႇတူၺ်း တီႈၸႂ် တီႈဢၼ်မၼ်းၵိူတ်ႇပဵၼ်မႃးၸိူင်ႉႁိုဝ်ၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ ဢၼတ်ႉတႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ ဢၼ်လႂ်တီႈဢၼ်မၼ်းပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတ ယႃႇပေႁႂ်ႈႁဝ်းလူင်လိုမ်း။ ၵူၺ်းၵႃႈ ဢွၼ်တၢင်း ႁဝ်းယင်းပႆႇႁၼ်ၸဵပ်းတိူဝ်ႉ ပႆႇႁၼ်တုၵ်ႉၶတိူဝ်ႉ ယင်းပႆႇပွင်ႇၸႅင်ႈလႅင်းသႂ် ၼိူဝ်ဢၼတ်ႉတတိူဝ်ႉၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်းထူၺ်ႈၸႂ် လူမ်းႁၢႆၸႂ်ၶဝ်ႈဢွၵ်ႇၼၼ်ႉ။ ပေႃးႁဝ်းႁၢႆၸႂ်ၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈၵိူတ်ႇ၊ ထႃႈဝႃႈမၼ်းဢွၵ်ႇမႃးလႅဝ်ႉၼႆၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈတၢႆ။ ၼၼ်ႉၵေႃႈ ပေႃးတွင်ႉၼႆႉမၼ်းပွင်းယူႇၼၼ်ႉၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးမၼ်းလႅပ်ႈပႆလႅဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတေတူၺ်းတီႈလူမ်းထူၺ်ႈၸႂ်ၼႆႉ တေႃႇထိုင်ပေႃးသုတ်းၵေႃႈဢမ်ႇၸႂ်ႈ။ ဢၼ်ႁဝ်းတူၺ်းၼၼ်ႉၼႆႉၵေႃႈ ၶိုဝ်းႁဝ်းဢဝ်ပၺ်ႇၺႃႇ ပိၸႃႇရၼႃႇလူ တင်ႈတႄႇႁူဝ်ထိုင်တိၼ် တင်ႈတႄႇတိၼ်ထိုင်ႁူဝ်ၼၼ်ႉ မီးဢၼ်လႂ်ၽွင်ႈၼႆႉ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းႁူႉပိူင်လႆႈၼၼ်ႉ ၸွင်ႇမၼ်းပဵၼ်တႄႉ မီးတႄႉ။ ယႃႇပေဝႃႈ တၢင်ၸိူဝ်ႉတၢင်လွင်ႈတိူဝ်ႉ တီႈဢၼ်လူမ်းထူၺ်ႈသႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉ ယႃႇပေဢွၵ်ႇလူၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းၼႆၵေႃႈ ဢမ်ႇဝႃႈလႆႈ။ ဢၼ်မၼ်းပွင်းယူႇၼၼ်ႉၼႆၵေႃႈ ယႃႇပေဝႅပ်ႇၼႆၵေႃႈ ဢမ်ႇဝႃႈလႆႈ၊ ဢၼ်မၼ်းဝႅပ်ႇယဝ်ႉ ယႃႇပေႁႂ်ႈမၼ်းပွင်းလူၼႆၵေႃႈ ဢမ်ႇဝႃႈလႆႈ။ ပေႃးၸိူင်ႉၼၼ် တေႃႈၼင်ႇတီႈလူမ်းထူၺ်ႈသႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉ ႁဝ်းၵေႃႈယၢမ်ႈၸၢင်ႈပႆဢုပ်ႇပိူင်ႇမၼ်းလႆႈ၊ ယၢမ်ႈၸၢင်ႈပႆဝင်ႇၶပ်ႉမၼ်းလႆႈ။ ထႃႈမိူဝ်ႈၼႆလႄႈ လူမ်းႁၢႆၸႂ်ၶဝ်ႈဢွၵ်ႇၼၼ်ႉ မၼ်းၵိုတ်းပႅတ်ႈယဝ်ႉၵေႃႈ ႁူႉဝႃႈတေတၢႆၼၼ်ႉၼႃႇ။ ပေႃးမၼ်းမီးလူမ်းထူၺ်ႈသႂ်ၵေႃႈ ပႆဢႃႈ တၢႆဢႃႈ လဵပ်ႈလွႆႉဢႃႈ တၢင်းၼႃႈၼၼ်ႉ။ တွင်ႉတီႈမၼ်းပွင်းပွင်းဝႅပ်ႇဝႅပ်ႇယူႇၼၼ်ႉၼႆၵေႃႈ ပေႃးမိူဝ်ႈၼႆလႄႈ မၼ်းၵိုတ်းပွင်းၵိုတ်းဝႅပ်ႇၵေႃႈ တၢႆဢႃႈ။ ၸွင်ႇဝႃႈ ပေႃးၵိူတ်ႇယဝ်ႉၵေႃႈ လိူဝ်တၢႆၼၼ်ႉၼႃႇ။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁဝ်းၵေႃႈၵိူတ်ႇ၊ တၢင်းၼႃႈၼၼ်ႉၵေႃႈ တၢႆၼၼ်ႉၼႃႇ။ မီးသွင်ၽႃႇၵၢၼ်ၼႆၵူၺ်း။ လိူဝ်သေၵိူတ်ႇတၢႆၼႆႉ မၼ်းမီးယင်းထႅင်ႈဢႃႈ။ ပေႃးဝႃႈ ယင်းတေလႆႈၵိူတ်ႇလႆႈတၢႆယူႇၼႆၵေႃႈ ႁူႉဝႃႈ တီႈတုၵ်ႉၶၼၼ်ႉၼႃႇ။ ပေႃးၶႂ်ႈပူၼ်ႉတၢင်းတုၵ်ႉၶၼၼ်ႉၼႆၵေႃႈ ႁဝ်းလူဝ်ႇမႃးႁႃဝိထီႇ ႁႃလွၵ်းလၢႆး ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၵိူတ်ႇထႅင်ႈ၊ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈထဝ်ႈ၊ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈပဵၼ်၊ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈတၢႆ ဢၼ်ဝႃႈၼၼ်ႉ။ ပေႃးဝႃႈမၼ်းမီးၵိူတ်ႇ ဢၼ်ၵိူတ်ႇၼႆႉ မၼ်းတိုၼ်းမီး၊ ပေႃးဝႃႈမၼ်းမီးထဝ်ႈ ဢၼ်ထဝ်ႈၼႆႉ မၼ်းတိုၼ်းမီး၊ ထႃႈဝႃႈမၼ်းမီးပဵၼ်ၼႆၵေႃႈ ဢၼ်ပဵၼ်ၼၼ်ႉၼႃႇ မၼ်းတိုၼ်းမီး၊ ထႃႈဝႃႈမၼ်းမီးတၢႆၼႆၵေႃႈ ဢၼ်တၢႆၼႆႉ မၼ်းတိုၼ်းမီး။ ၸင်ႇဝႃႈ တြႃးတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ ပဵၼ်သင်ၼႆ ပဵၼ်ဢၼတ်ႉတ။ ဢၼတ်ႉတၼၼ်ႉၼႃႇ၊ ဢၼတ်ႉတၵေႃႈလႆႈ ဢၼတ်ႉတၵေႃႈလႆႈ ပဵၼ်ဢၼ်လဵဝ်ၵၼ်ၼႃႇ။ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇ ႁဝ်းထဝ်ႈ ႁဝ်းပဵၼ် ႁဝ်းတၢႆၼႆႉ ပဵၼ်သင်ၼႆ ပဵၼ်ဢတ်ႉတ။ ဢတ်ႉတၼႆႉ ႁဵတ်းႁႂ်ႈႁဝ်းၵိူတ်ႇ ႁဝ်းထဝ်ႈ ႁဝ်းပဵၼ် ႁဝ်းတၢႆ။ ပေႃးႁဝ်းလႆႈယႃႈ ယႃႈဢၼတ်ႉတၼၼ်ႉ ပဵၼ်ယႃႈဢမတ။ ယႃႈဢမတၼႆႉ မၼ်းၵိူတ်ႇ ထဝ်ႈ ပဵၼ် တၢႆ။ ၼႆႉ ပေႃးၸိူင်ႉၼၼ် မိူဝ်ႈႁူဝ်လူင်ဢဝ်ပိုင်ႈမၼ်းတႄႉၼႆၵေႃႈ ႁဝ်းဝူၼ်ႉတူၺ်း တင်ႈတႄႇၸီႉၵေႃႈ တေႃႇပၢႆတိၼ်ၼႆႉ မီးသင်ၽွင်ႈ တီႈဝႃႈပဵၼ်ၶွင်ႁဝ်း မီးႁဝ်းၼၼ်ႉ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မီးဢၼ်လႂ် တီႈဢၼ်ႁဝ်းတေပႆဢုပ်ႇပိူင်ႇမၼ်းလႆႈ၊ မီးဢၼ်လႂ် တီႈဢၼ်ႁဝ်းတေပႆၸီႉပႆသင်ႇမၼ်းလႆႈ။ မၼ်းၵေႃႈပဵၼ်ၶွင်မၼ်းယူႇသေၼၼ်ႉၼႃႇ၊ ၵိူတ်ႇၶိုၼ်ႈတင်ႈယူႇ လႄႈၵေႃႈလူႉပႆ၊ ၵိူတ်ႇၶိုၼ်ႈတင်ႈယူႇ လႄႈၵေႃႈလပ်းပႆ တိၵ်းတိၵ်းဢႃႈ၊ မၼ်းပႆၶိင်ႇပႆၶၢဝ်းပႆယၢမ်း မိူၼ်တႃဝၼ်းၼၼ်ႉၼႃႇ။ ၵၢင်ၼႂ်ၸဝ်ႉမႃးၼႆႉၵေႃႈ ၽုတ်းဢွၵ်ႇမႃး၊ ၵၢင်ဝၼ်းမႃးၼႆႉၵေႃႈ တဵင်ႇဢႃႈ၊ လႃႈဝၼ်းမႃးၼႆႉၵေႃႈ တွၵ်ႇဢႃႈ။ မၼ်းၵေႃႈမိူၼ်သေၼၼ်ႉၼႃႇ၊ ၼႂ်းတူဝ်ႁဝ်းၼၼ်ႉၵေႃႈ မၼ်းလွင်ႈမႃး ၵူႈဝၼ်း ၵူႈဝူင်ႈ ၵူႈလိူၼ် ၵူႈပီ၊ မၼ်းၸၢႆႉမႃး ၵူႈဝၼ်း ၵူႈပၢတ်ႈ ၵူႈလိူၼ် ၵူႈပီ၊ မၼ်းတေၸမ်လွမ်ႉမႃး ၵူႈဝၼ်း ၵူႈလိူၼ် ၵူႈပီဢႃႈ။ မၼ်းၵိူင်ႇယူႇတိၵ်းတိၵ်းဢႃႈ၊ မၼ်းၸၢႆႉယူႇတိၵ်းတိၵ်းဢႃႈ၊ မၼ်းလွင်ႈယူႇတိၵ်းတိၵ်းဢႃႈ၊ မၼ်းတေလပ်းမိူၼ်ၼႆၵၼ်ၼၼ်ႉ။ ပေႃးၸိူင်ႉၼၼ် တီႈဢၼ် သုၶ လႄႈ တုၵ်ႉၶဝႃႈ မီးသွင်ၽႃႇၵၢၼ်ဝႃႈ။ တီႈတုၵ်ႉၶဢၼ်ဝႃႈၼၼ်ႉ တုၵ်ႉၶ လိူဝ်ဢၼ်ႁဝ်းလႆႈမႃး ရုပ်ႈမႃးၼၢမ်း လႆႈမႃးပဵၼ်ရုပ်ႈထၢတ်ႈၼၢမ်းထၢတ်ႈ လႆႈမႃးၶၼ်ႇထႃႇတင်းႁႃႈၼႆႉ မီးဢၼ်လႂ်တုၵ်ႉၶလိူဝ်ၼႆႉဝႃႈ။ လႄႈ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇၼၼ်ႉ သင်ႇၶႃႇရ ဢၼ်ဝႃႈၼၼ်ႉ ပဵၼ်ၶၼ်ႇထႃႇတင်းႁႃႈ။ ၼႂ်းသင်ႇၶႃႇရၼႆႉ မၼ်းဝႃႈမၼ်းတဵင်ႈဝႃႈ၊ မၼ်းဝႃႈပဵၼ်ၶွၼ်း၊ မၼ်းဝႃႈပဵၼ်တေႇဝဝုတ်ႉတေႇဝရႃး၊ မၼ်းဝႃႈပဵၼ်ၸၼ်ႉၽႃႉ မိူင်းၽွမ်ႉပုၼ်ႉ၊ ၵေႃႈမၼ်းၵိုမ်းႁဵတ်းၼႃႇ၊ မၼ်းတဵင်ႈႁဵတ်းဢၼ် တင်ႈတႄႇ တုၵ်ႉၵတိပုင်ႇ သုၵတိပုင်ႇ ဢတုၵ်ႉၶမသုၶပုင်ႇၼၼ်ႉၵေႃႈ မၼ်းၵိုမ်းႁဵတ်းဢၼ် ႁွင်ႉဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ၼႆဝႃႈ။ ပေႃးဝႃႈမၼ်းဝႃႈမၼ်းတဵင်ႈၼႆႉ မၼ်းတေလႆႈပဵၼ်တုၵ်ႉၶ။ ပဵၼ်သတ်းၵေႃႈတုၵ်ႉၶ၊ ပဵၼ်ၽဵတ်ႇၵေႃႈတုၵ်ႉၶ။ သတိပေႃးႁွင်ႉတုၵ်ႉၶ တုၵ်ႉၶတိၼၼ်ႉၼႃႇ၊ တုၵ်ႉၶတိပုင်ႇၼၼ်ႉၼႃႇ။ ၶႅၼ်းတုၵ်ႉၶလိူဝ်ၵူၼ်းႁဝ်းၼႆႉ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈၼႃႇ။ ဢၼ်ပဵၼ်သတ်းတိရိတ်ႉသၢၼ်ႇၼၼ်ႉ မၼ်းၸၢင်ႈၵတ်းမႃးၵေႃႈ မၼ်းၸၢင်ႈလၢတ်ႈၽႆးလူင်၊ ၶႂ်ႈၵိၼ်မႃးၵေႃႈ မၼ်းၸၢင်ႈလၢတ်ႈၽႆးဢႃႈ။ သတ်းတိရိတ်ႉသၢၼ်ႇ ၽဵတ်ႇ ဢသုရၵၢႆ ၼႃႇရၢႆးၼၼ်ႉ ႁႃတီႈၵတ်းယဵၼ်ၵေႃႈ ဢမ်ႇမီးပွၵ်ႈၼႃႇ။ ပေႃးပႆတူၵ်းၼရၢႆးၵေႃႈ ပိူၼ်ႈတေဝႃႈ ၽြႃးပုတ်ႉထၸဝ်ႈ ၸင်ႇတေဝႃႈပဵၼ် တုၵ်ႉၵတိၽုမ်ႇၼၼ်ႉၼႃႇ။ မၼ်းမီးမိူဝ်ႈသုၶလႆႈဝႃႈ တုၵ်ႉၵတိဢၼ်ဝႃႈၼၼ်ႉ မၼ်းပဵၼ်တုၵ်ႉၶလွၼ်ႉလွၼ်ႉဝႃႈ။ ပဵၼ်ၵူၼ်းၵေႃႈမိူၼ်ၵၼ် ယူႇၼႂ်းမိူင်းသဝၼ်ၸၼ်ႉၾႃႉ ယူႇၼႂ်းမိူင်းၽြူမ်ႇ ရူႇပၽြူမ်ႇ ဢရူႇပၽြူမ်ႇၼၼ်ႉၵေႃႈမိူၼ်ၵၼ်ၼႃႇ။ ပေႃးဝႃႈၶဝ်ၸမ်တေတၢႆမႃးၼႆၵေႃႈ တုၵ်ႉၶ ပဵၼ်ၸႂ်ၵဝ်ႇသဝ်ႈဝဝ်းမွင် ၸႂ်ဢမ်ႇလီ ၶႆႈဢွင်ႇၶႆႈဢၢႆ တေပႆပဵၼ်သင်ၵေႃႈဢမ်ႇႁူႉ။ မိူၼ်ၼင်ႇမိူင်းသဝၼ်ၸၼ်ႉၾႃႉၼၼ်ႉ ပေႃးဝႃႈတေတၢႆမႃးယဝ်ႉၼႆ ႁိူဝ်ႇၼႆႉဢွၵ်ႇမႃးတီႈၶလႄႇဝႃႈ ငဝ်းဢၼ်မၼ်းႁိူဝ်ႇၼၼ်ႉၵေႃႈ ၵွႆးၵွႆးဝွႆးမႃးဝႃႈ မၼ်းႁူႉဝႃႈ မၼ်းတေတၢႆဢႃႈ။ ပေႃးပဵၼ်ၸိူင်ႉၼၼ်မႃး ၶဝ်ၸင်ႇတေမႃးၼႂ်းသူၼ် သုၸိတ်ႉတႃႇ မႃးတီႈႁေႃ ၶွင် သႃလႃၶွင်သုထမ်ႇမႃႇၼၼ်ႉ ၶဝ်မႃးပၸုမ်ၵၼ်တီႈၼၼ်ႈ မႃးပၼ်ႁႅင်းၵၼ်ၼႃႇ။ ၵေႃႈဢူၺ်းၽွၼ်းပၼ်ၵၼ် ပေႃးဝႃႈၵိူတ်ႇပႆၼႆၵေႃႈ ႁႂ်ႈသူးတွင်းၼၼ်ႉၼႃႇ ႁႂ်ႈၽတ်ႉထၼႃႇ ပၼ်ပွၼ်ႈ ႁႂ်ႈလႆႈပႆၵိူတ်ႇပဵၼ်ၵူၼ်းၼေႃႈၼႆ။ ၶဝ်ၵေႃႈၶႂ်ႈမႃးၵိူတ်ႇပဵၼ်ၵူၼ်းဝႃႈ တေဝပုတေႇဝရႃႇၼၼ်ႉ ၵွပ်ႈပိူဝ်ႈဝႃႈ ၼႂ်းမိူင်းၵူၼ်းၼႃႇ ၼႂ်းမိူင်းၶူင်းၵၢင်ၼႆႉ မၼ်းပဵၼ်တီႈဝၢၼ်ၸိူဝ်ႉဝၢၼ်ၽၼ်းၼႃႇ။ ႁဝ်းၶႂ်ႈႁဵတ်းသင်ၵေႃႈ ႁဝ်းၵေႃႈတေလႆႈမႃးႁဵတ်းၼႂ်းမိူင်းၶူင်းၵၢင်ၼႆႉ။ ၼႆႉ ၶဝ်ၵေႃႈပဵၼ်ၸႂ်ဢမ်ႇလီ ၼႆႉ ၽီတေႇဝရႃႇၶဝ်ၵေႃႈပဵၼ်ၸိူင်ႉၼၼ်ၼႃႇ။ ပေႃးၸမ်တေတၢႆမႃးၵေႃႈ ၸႂ်ဢမ်ႇလီ ဢၼ်ၼၼ်ႉၼႃႇ ပဵၼ်တုၵ်ႉၶ။ မိူၼ်ပဵၼ်ၽြူမ်ႇ ရူႇပၽြူမ်ႇ ဢရူႇပၽြူမ်ႇၼၼ်ႉၵေႃႈ မိူၼ်ၵၼ်ၼႃႇ။ မၼ်းမီးၽြူမ်ႇသွင်ၵေႃႉ တႂ်ႈၵေႃႉၵၼ်ဝႃႈ။ မၼ်းသမ်ႉႁူႉဝႃႈ ပေႃးမၼ်းတၢႆပႆယဝ်ႉ မၼ်းတေပႆပဵၼ်ၼွၼ်ဝႃႈ။ မၼ်းၵေႃႈဢမ်ႇၸႂ်ႈဝႃႈ ၵိုင်ႇၵၢင်ႇတေပဵၼ်ၼွၼ်တိူဝ်ႉ တေပဵၼ်လၢႆၸိူဝ်ႉလၢႆလွင်ႈၵူၺ်းၵႃႈ။ ၵူၺ်းၵႃႈ ပေႃးမၼ်းပဵၼ်ၼွၼ်ၼႆႉ တူၺ်းတႂ်ႈၵေႃႉၵဝ်ၼႆႉ ပေႃးဝႃႈၵဝ်ပဵၼ်ၼွၼ်မႃးၼႆႉ မိုင်းဢဝ် မိုင်းလွင်ႈမႃး မႃးႁႅမ်ၵဝ်တၢႆၼႆဝႃႈ။ ၶွင်ဝႃႈ ဢဝ်မၢၵ်ႇတႃၽွမ်ႉတူၺ်းလူး မၼ်းလီတူၺ်းသေၼႃႇ ၼွၼ်ၼၼ်ႉ။ သတိၽီၶဝ်ၵေႃႈ ဢမ်ႇယူႇၸမ်လႆႈၼႃႇ။ တီႈမိူင်းသဝၼ်ၼၼ်ႉ ၶဝ်ၵေႃႈယင်းယူႇၸမ်လႆႈ ၽွမ်ႉၵၼ်ၼၼ်ႉ ၶွၼ်ၼႆႉၶႅၼ်းႁၢႆဢႃႈ။ သမ်ႉဝႃႈ တေတၢႆမႃးၵိူတ်ႇပဵၼ်ၼွၼ်ၼၼ်ႉဝႃႈၼၼ်ႉ ၶႅၼ်းလီ ဝူၺ်လီႁၢင်ႈလူး မၼ်းၶႂ်ႈပဵၼ်သေဢိတ်းဝႃႈ မၼ်းႁၼ်ၸၢတ်ႈၼႃႈမၼ်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ မၼ်းၸင်ႇတေသင်ႇတႂ်ႈၵေႃႉမၼ်းဝႆႉ ဢၼ်ပဵၼ်ၽွမ်ႉမိူၼ်ၵၼ်ၼၼ်ႉ။ ပေႃးၵဝ်မႃးပဵၼ်ၼွၼ်မိူၼ်ၼႆၼႆႉ မိုင်းဢဝ်ၵဝ်တၢႆၵမ်းလဵဝ်ဝႃႈ ၵဝ်ဢမ်ႇၶႂ်ႈပဵၼ်ဝႃႈ ဝၼ်းၼိုင်ႈၵေႃႈဢမ်ႇၶႂ်ႈႁႂ်ႈမၼ်းပဵၼ်ဝႃႈ။ ၵမ်းၼႆႉ တၢႆပႆတၢႆမႃး မႃးပဵၼ်ၼွၼ်ၼႃႇ ၵမ်းၼႆႉ ဢၼ်ၽွမ်ႉၼၼ်ႉ လုၵ်ႉတီႈမိူင်းၽွမ်ႉမႃး မႃးတၢႆပဵၼ်ၼွၼ်ၶီႈ ယူႇတႂ်ႈ ယူႇသုမ်ၶီႈၼၼ်ႉၼႃႇ။ ၵမ်းၼႆႉ ပေႃးမၼ်းတၢႆမႃး ပေႃးပိူၼ်ႈယင်းတိုၵ်ႉ မိူၼ်ၼင်ႇႁဝ်းၵိၼ်ဢႃႇႁႃႇရပႆၼႆႉ မၼ်းတိုၵ်ႉထၢႆမႂ်ႇမႂ်ႇလူး။ ပေႃးမၼ်းထၢႆမႂ်ႇမႂ်ႇမႃးၼႆႉ သမ်ႉလီၵိၼ်ၼႃႇဝႃႈ။ ဢၼ်ထၢႆမႂ်ႇမႂ်ႇၼၼ်ႉ မၼ်းၵေႃႈပဵဝ်ၵိၼ်ၸွမ်းဢႃႁၢၼ် တီႈၵူၼ်းႁဝ်းထၢႆလူင်းပႆၼၼ်ႉ။ မၼ်းသမ်ႉမီးၼွၼ်မႄႈ မီးပဵၼ်မူႇပဵၼ်ၽုင်ဝႃႈ မၼ်းၵေႃႈၸူမ်းပဵဝ်ယူႇၸွမ်းၼွၼ်မႄႈၼၼ်ႉဝႃႈ။ ၵမ်းၼႆႉ ပေႃးမၼ်းႁူႉတႂ်ႈၵေႃႉမၼ်း လုၵ်ႉတီႈမိူင်းၽွမ်ႉမႃးယဝ်ႉ တေမႃးဢဝ်မၼ်းတၢႆၼႆႉ မၼ်းၶႂ်ႈတၢႆဝႃႈ။ မိူဝ်ႈမၼ်းပဵၼ်ၽွမ်ႉတႄႉ မၼ်းဢဝ်မၢၵ်ႇတႃၽွမ်ႉတူၺ်းလူး။ ၵမ်းၼႆႉ ပေႃးမၼ်းမႃးပဵၼ်ၼွၼ်ယဝ်ႉၼႆႉ မၼ်းသမ်ႉမီးၼွၼ်မႄႈၼႆႉၼမ်ၼၼ်ႉၼႃႇ။ ဢႃႁၢၼ်ၵေႃႈလႆႈၵိၼ်မႂ်ႇမႂ်ႇၼၼ်ႉၼႃႇ။ ပေႃးပိူၼ်ႈထၢႆလူင်းမႃးၵေႃႈ လႆႈၵိၼ်ၵမ်းလဵဝ်လူး ၼွၼ်ၼၼ်ႉယူႇၼႂ်းထၢင်ၶီႈၼၼ်ႉ။ မၼ်းၶႂ်ႈတၢႆ မၼ်းဝႃႈတႂ်ႈၵေႃႉမၼ်းဝႃႈ ၵဝ်ဢမ်ႇၶႂ်ႈတၢႆဢႃႈ မိုင်းပွၵ်ႈပႆလူး ၼႆဝႃႈ။ ဢၼ်လႂ်ဝႃႈယဝ်ႉၵေႃႈယဝ်ႉဢႃႈ ၼႆဝႃႈ။ ၸိူင်ႉၼႆၵေႃႈ ၸၢင်ႈမီးဝႃႈၼႆ။ ၸွင်ႇဝႃႈပဵၼ်တေႇဝပုတ်ႉတေႇဝရႃႇၼႆၵေႃႈ တုၵ်ႉၶ။ ပဵၼ်ၽွမ်ႉၼႆၵေႃႈ တုၵ်ႉၶ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပုတ်ႉထၸဝ်ႈႁဝ်း ၸင်ႇတေႁေႃးထမ်ႇမ ႁေႃးထမ်ႇမသၸ်ႉၸႃႇၼၼ်ႉၼႃႇ ထမ်ႇမၸၵ်ႉၼၼ်ႉၼႃႇ မၼ်းၸဝ်ႈၸင်ႇတေႁေႃးဝႃႈ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ။ ဢၼ်ၼႆႉပဵၼ်တူဝ်တုၵ်ႉၶၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတၼ်ႁႃၼၼ်ႉၼႃႇ။ ၵႃႇမတၼ်ႁႃ ရူႇပတၼ်ႁႃ ဢရူႇပတၼ်ႁႃၼၼ်ႉၼႃႇ။ ၵႃႇမၽဝ ရူႇပၽဝ ဢရူႇပၽဝၼၼ်ႉၼႃႇ ၵွပ်ႈပိူဝ်ႈတၼ်ႁႃပဵၼ်ႁဵတ်ႇဝႃႈ ၸင်ႇတေလႆႈမႃးၵိူတ်ႇထဝ်ႈပဵၼ်တၢႆဝႃႈ။ သမ်ႉတေလႆႈယၢင်ႈၸွမ်း မၸ်ႉၸျိမပတိပတႃႇၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉၼႃႇ ယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်ၼႆႉ ဢၼ်ၼႆႉပဵၼ်သဵၼ်ႈတၢင်းသၢႆၵၢင်ဝႃႈ။ ဢၼ်တုၵ်ႉၶလိူဝ်ပိူၼ်ႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ တၢၼ်ႇၼၼ်ႉ ႁဝ်းလႆႈမႃးၶၼ်ႇႁႃႈၼႆႉဝႃႈ။ ၶၼ်ႇႁႃႈၼႆႉ တုၵ်ႉၶလိူဝ်ပိူၼ်ႈတီႈသုတ်းဝႃႈ။ ဢၼ်တုၵ်ႉၶတီႈသုတ်းၼၼ်ႉ ၵမ်းၼႆႉ ဢၼ်သုၶတီႈသုတ်းၼၼ်ႉၼႆႉ တီႈဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ တူၵ်းပုတ်းၶၢတ်ႇၵႂႃႇ ၼႂ်းၵိလေႇသႃႇ 10 တူဝ် ပေႃးယေႃႇမႃး ပေႃးဢၼ်ၵႂၢင်ႈၼႆႉ မီး 1500။ ဢၼ်ပျေႃႇ မိူၼ်ၼင်ႇပျေႃႇတိုၵ်ႉပဵၼ်ၽြႃးဢရိယပုၵ်ႉၵလမႂ်ႇမႂ်ႇၼႆႉ မၼ်းမီးယဝ်ႉဢႃႈ။ ဢၼ်ႁဝ်းလႆႈပဵၼ်ပုထုၸၼႃႇယဝ်ႉၵေႃႈ ၸၢင်ႈတိုဝ်းၵမ်တြႃးပႆ တတ်းပႅတ်ႈဢတ်ႉတတိတ်ႉထိ ဝိၸိၵိတ်ႉသႃႇယဝ်ႉၵေႃႈ တွၵ်ႇပဵၼ်ၽြႃးသေႃးတႃႇပၼ်ႇပႆၼၼ်ႉ မၼ်းပျေႃႇၼႃႇဝႃႈ။ ဢၼ်ပျေႃႇလိူဝ်သေ သုၶၵတ်းယဵၼ်လိူဝ်သေ ဢၼ်ပဵၼ်ၽြႃးသေႃးတႃႇပၼ်ႇၼႆႉ မၼ်းမီးယဝ်ႉဝႃႈ။ ၽြႃးဢရိယပုၵ်ႉၵလၶဝ်ၼၼ်ႉ ဢဝ်တင်ႈတႄႇၽြႃးသေႃးတႃႇပၼ်ႇ ၽြႃးသၵတႃႇၶၢမ်ႇ ၽြႃးဢၼႃႇၶၢမ်ႇမီႇ ၽြႃးဢရႁၼ်ႇၼၼ်ႉ မၼ်းပျေႃႇဝႃႈ မၼ်းသမ်ႉဢဝ်လွင်ႈသင်ပဵၼ်ႁဵတ်ႇၼႆႉ ဢၼ်ၼႆႉၵေႃႈ သမ်ႉတေမီးႁဵတ်ႇၼင်ႇၵဝ်ႇ။ ဢဝ်လွင်ႈ မိူဝ်ႈၽြႃးပုတ်ႉထၸဝ်ႈႁဝ်း ယင်းတိုၵ်ႉယူႇသဝ်း တီႈဝတ်ႉၸေႇတဝၼဢႃႇရၢမ်ႇ ၶွင်ဢၼႃႇထပိၼ်ႇတိၵသထေး လႆႈတၢၼ်းဝႆႉၼၼ်ႉ ၸင်ႇလႆႈမီးၸဝ်ႈမႁႃႇၵပိလထေရဝႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၽြႃးဢရႁၼ်ႇယဝ်ႉၼႆလႄႈ မၼ်းၵေႃႈဢိူဝ်ႈယူႇဝႃႈ ဢလူဝ်း ပႄႉပျေႃႇ ပႄႉမူၼ်ႈ ပႄႉသုၶၵတ်းယဵၼ်ၼေႃႈ ယူႇယူႇၵေႃႈ ဢိူၼ်ႈဢွၵ်ႇသဵင်ၼႆ ၵမ်းၵမ်း ပႆယူႇတီႈလႂ်ၵေႃႈ ဢေႃႈ ပျေႃႇသုၶၵတ်းယဵၼ်တႄႉ။ ၵႂၢမ်းပႃႇလိၼႆႉ မၼ်းဝႃႈၸိူင်ႉႁိုဝ်ၼႆၼႆႉ ထမ်ႇမပီႇတိ သုၶသေႇတိ ဝိပႃႇပႃႇၼၼေႇၼ ၸေႇတသႃႇ ၼႆႉ ဢရိယပပဝေႇထိတေႇ ထမ်ႇမေႇ သတ်ႉထႃႇရမတိပၼထိတေႃး။ ပေႃးဢထိပ်ႉပႄႇမၼ်းၼၼ်ႉ ပေႃးဝႃႈ ဢထိပ်ႉပႄႇမၼ်းပဵၼ်ၸိူင်ႉႁိုဝ် ပုၵ်ႉၵလႃႇ ၽူႈတီႈလႆႈႁူႉႁၼ်ထမ်းယဝ်ႉ မီးၸိတ်ႉၸႂ်လိူမ်ႈသႂ် ပဵၼ်ပီႇတိယူႇတလွတ်ႇဝေႇလႃႇဝႃႈ ယူႇလူၺ်ႈၶႂၢမ်းသုၵ်းဝႃႈ လႄႈ ယိၼ်းလီယူႇၼႂ်းထမ်းၽြႃးဢရိယၶဝ်ၸဝ်ႈဝႃႈ ဢၼ်တီႈသဝႅင်ႁႃထမ်ႇမ တီႈလႆႈထွမ်ႇၺႃးထမ်း တီႈလႆႈထွမ်ႇယိၼ်းထမ်းၼၼ်ႉ ထွမ်ႇမိူဝ်ႈလႂ် ၶုၵ်းၸႂ်လႆႈမိူဝ်ႈလႂ် ၼႆႉၵေႃႈ မီးပီႇတိ မီးၶႂၢမ်းသုၵ်းမိူၼ်ၼၼ်ဝႃႈ။ ဢၼ်ၼၼ်ႉ ပိူၼ်ႈဝႃႈ သဝူၺ်ၽြႃးၼိပ်ႉပၢၼ်ႇၼၼ်ႉၼႃႇ။ ပေႃးပဵၼ်ၽြႃးသေႃးတႃႇပၼ်ႇ ပဵၼ်ၽြႃးသၵတႃႇၶၢမ်ႇၼၼ်ႉၼႆႉၵေႃႈ သဝူၺ်ၽြႃးသမႃႇပၢတ်ႈၼၼ်ႉ မၼ်းသုၶၵတ်းယဵၼ်ၼႃႇ ပိူၼ်ႈႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ မၼ်းၵေႃႈဢိူၼ်ႈဝႃႈၸိူင်ႉၼၼ်ဝႃႈ။ ၵမ်းၼႆႉ ၽြႃးပုတ်ႉထၸဝ်ႈ ၸင်ႇလႆႈမီးသင်ႇၶၶဝ် ၵွပ်ႈပိူဝ်ႈၶဝ်ယင်းတိုၵ်ႉပဵၼ်ပုထုၸၼႃႇယူႇလႄႈ ၶဝ်ၵေႃႈထၢင်ႇၽိတ်းမၼ်းၼၼ်ႉၼႃႇ။ ၸဝ်ႈမႁႃႇၵပိလထေရၼႆႉ ႁဵတ်းသင်လႄႈ မႃးယူႇပဵၼ်ၼၵ်ႉဝူတ်ႈယဝ်ႉ ၶိုၼ်ႈမႃးၼႂ်းသႃႇသၼႃႇၽြႃးပုတ်ႉထၸဝ်ႈယဝ်ႉ သမ်ႉမႃးဝႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းယူႇတီႈၼၼ်ႈ။ မၼ်းတိတ်းၼႃႇ ဝၢၼ်ႈတိတ်းမိူင်းမၼ်းယဝ်ႉ မၼ်းတိတ်း သွမ်ႇပတ်ႉမၼ်းယဝ်ႉဢႃႈ မၼ်းတိတ်းႁၢင်ႈတိတ်းႁေႃမၼ်းယဝ်ႉ မၼ်းၶုၵ်းၸႂ်လႆႈ ဢၼ်မၼ်းယၢမ်ႈပဵၼ်ၶုၼ်ႁေႃၶမ်းမႃးလႄႈ မၼ်းတိတ်းရႃႇၸသွမ်ႇပတ်ႉယဝ်ႉၼႆဝႃႈ ၶဝ်ၵေႃႈဢွၼ်ၵၼ်ဝႃႈႁင်းမၼ်းၼႆလႄႈ မႃးဝႆႈသႃၽြႃးပုတ်ႉထၸဝ်ႈ။ ပေႃးဝႃႈဝႆႈသႃပုတ်ႉထၸဝ်ႈၼႆၵေႃႈ ၽြႃးပုတ်ႉထၸဝ်ႈၵေႃႈႁွင်ႉမၼ်းမႃးဝႃႈ ၵပိလ မႁႃႇၵပိလထေရ လုၵ်ႈႁၵ်ႉၵဝ်ၼႆဝႃႈ ႁဵတ်းသင်လႃႇ မႂ်းပႆဝႃႈၵႂၢမ်းသုၵ်း သုၵ်းၼႃႇ သုၵ်းၼႃႇ ဢၼ်ဝႃႈၼၼ်ႉ ပျေႃႇၼႃႇ ပျေႃႇၼႃႇ ဢၼ်ဝႃႈၼၼ်ႉ မၼ်းပျေႃႇလွင်ႈသင်ၼႆဝႃႈ။ ၽြႃးပုတ်ႉထၸဝ်ႈႁဝ်းၵေႃႈႁူႉယူႇလူးၼႆဝႃႈ ဢၼ်ၶႃႈပႄႉ ၶႃႈတပႄႉ ၶႃႈလုၵ်ႈၼွင်ႉ ပျေႃႇၸိူင်ႉႁိုဝ်ၼႆၵေႃႈ လိူဝ်သေၽြႃးပုတ်ႉထၸဝ်ႈ ႁူႉလိူဝ်သေပုတ်ႉထၸဝ်ႈၼႆၵေႃႈ ဢမ်ႇမီးၽႂ်ထႅင်ႈဢႃႈ။ ၽြႃးပုတ်ႉထၸဝ်ႈႁဝ်း ၸင်ႇလႆႈဢဝ်ပႃႇလိမႃးၸဝ်ႈ ႁေႃးပၼ်သင်ႇၶတင်းၼမ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းသဝူၺ်ၽြႃးၼိပ်ႉပၢၼ်ႇဝႃႈ ပေႃးပဵၼ်ၽြႃးဢရႁၼ်ႇၼၼ်ႉၼႆႉ မၼ်းပဵၼ်သဢုပတိသေႇသၼိပ်ႉပၢၼ်ႇၼႃႇ။ ပေႃးယူႇၵတ်းၵတ်းယဵၼ်ယဵၼ်ၼႆႉၵေႃႈ ၶဝ်ႈၽြႃးသမႃႇပတ်ႉၵမ်းလဵဝ်။ ၽြႃးသမႃႇပတ်ႉၼၼ်ႉ မၼ်းၶဝ်ႈလႆႈဝႆးဢႃႈ ၽြႃးဢရႁၼ်ႇၼၼ်ႉ။ ၵူၺ်းၵႃႈ ပေႃးပဵၼ်ၽြႃးသေႃးတႃႇပၼ်ႇ သၵတႃႇၶၢမ်ႇၼႆႉ မၼ်းၵေႃႈၶႂ်ႈၶဝ်ႈယၢပ်ႇဢိတ်း။ ၵူၺ်းၵႃႈ ပေႃးမၼ်းၶဝ်ႈ ပေႃးမၼ်းဝၢင်းၵၢၼ်ဝၢင်းငၢၼ်းၼႆႉၵေႃႈ မၼ်းၵေႃႈပႆယူႇတီႈၸႂ်ပျေႃႇၸႂ်မူၼ်ႈ ပႆယူႇတီႈၸႂ်ဢၼ်ၸႂ်တိတ်းၸႂ်ၸပ်းၸႂ်ပဵၼ်သင်ၽႂ်ၼၼ်ႉၼႃႇ။ ဢဝ်ၸႂ်ၼၼ်ႉပႆယူႇတီႈဢၼ်သုၶ သၼ်ႇတိသုၶၼၼ်ႉၼႃႇ ဢဝ်ပႆယူႇတီႈဢမတထၢတ်ႈၼႃႇ။ ပေႃးၸိူင်ႉၼၼ်ၼႆ ၽြႃးပုတ်ႉထၸဝ်ႈႁဝ်း ၸင်ႇလႆႈဝႃႈၼႆ ၽိၵ်ႉၶုတင်းလၢႆဝႃႈ ၵွပ်ႈပိူဝ်ႈ ၸဝ်ႈၵပိလထေရၼႆႉ ပဵၼ်ၽြႃးဢရႁၼ်ႇယဝ်ႉ မၼ်းဢမ်ႇၸႂ်ႈဝႃႈ ပျေႃႇၸွမ်းဝၢၼ်ႈၸွမ်းမိူင်း ဢမ်ႇၸႂ်ႈဝႃႈ ပျေႃႇၸွမ်းႁေႃၸွမ်းႁိူၼ်း ဢမ်ႇၸႂ်ႈၼႆဝႃႈ။ ၵွပ်ႈပိူဝ်ႈ မၼ်းပျေႃႇၸွမ်းထမ်းဝႃႈ။ ပိူၼ်ႈႁွင်ႉၼႂ်းပႃႇလိမီးဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼ်ႇၼတိ၊ သပ်ႉပရတိင်ႇ ထမ်ႇမရတိင်ႇ ၸိၼ်ႇၼတိ၊ သပ်ႉပတၼ်ႇႁႃႇ ၶႃႇယေႃး ၼေႃးမတိ ၼၼ်ႉၼႃႇ။ ဢၼ်ၼႆႉ ပုတ်ႉထၸဝ်ႈႁဝ်းႁေႃးဝႆႉ ၼႆၵေႃႈမီးလူး။ သပ်ႉပတၢၼ်းတင်းမူတ်းတင်းသဵင်ႈၼႆႉ မၼ်းၶိုတ်းဢၼ်ႁဝ်းလႆႈတၢၼ်းထမ်းဝႃႈ။ ယူႇလႆႈၼႆႉ ၵူၼ်းႁေႃးထမ်ႇမတေႇသၼႃႇမၼ်းၼၼ်ႉၼႆႉၵေႃႈ မၼ်းၸၢင်ႈဢဝ်သင်တၢၼ်းၼၼ်ႉၼေႃႈ။ တီႈဢဝ်ငိုၼ်းတၢၼ်းၵေႃႈ သမ်ႉမီးငိုၼ်း တီႈႁဵတ်း မၼ်းၸႂ်ႈပဵၼ်ၶွၼ်ႈၵႃႉၶွၼ်ႈၶၢႆလူး လိူဝ်သေဢဝ်ထမ်းမႃးထဝၢႆတၢၼ်း ၵေႃႈယုမ်ႇဝႃႈ မၼ်းပဵၼ်ၸိူင်ႉၼၼ်ၼႆလႄႈ မၼ်းမျၢတ်ႈလိူဝ်သေဢဝ်ထမ်းမႃးတၢၼ်းၼႆႉၵေႃႈ မီးသင်ၼႆ ၸင်ႇတေ ၶုၵ်းၸႂ်လႆႈဢၼ်ၼႆႉလႄႈ ၸင်ႇတေဝႃႈ သပ်ႉပတႃၼင်ႇ ထမ်ႇမတႃၼင်ႇ ၸိၼႃႇတိ။ ၸင်ႇတေဢဝ်ထမ်ႇမႁေႃးပၼ် ႁႂ်ႈႁဝ်း ၼၵ်ႉပတိပတ်ႉတင်းၼမ် ၽိၵ်ႉၶုသင်ႇၶၶဝ် ယေႃးၵီႇယိင်းၸၢႆးၶဝ်တင်းၼမ်ၼႆႉ ႁႂ်ႈပေႃးလႆႈပွင်ႇၸႅင်ႈလႅင်းၸႂ်ၼၼ်ႉၼႃႇ။ ပေႃးၶဝ်ႈၸႂ်ၵေႃႉၼိုင်ႈၵေႃႈ ၸူမ်းဢႃႈ။ လိူဝ်သေထမ်ႇၼႆႉၵေႃႈ ဢမ်ႇမီးသင်တီႈႁိုဝ်ဢႃႈ။ တီႈႁိုဝ်မီးငိုၼ်းမီး တီႈပၼ်ငိုၼ်းပၼ်ၶမ်း ပၼ်ႁေႃပၼ်ႁိူၼ်းၵေႃႈ ဢမ်ႇမီးလူး။ ၶွင်ႁဝ်းပေႃးဝၢင်းပေႃးၸုၼ်ႉ ယဝ်ႉၼႃႇ။ တီႈဢဝ်သင်ပၼ်ၵေႃႈ ဢမ်ႇၸၢင်ႈပၼ် လိူဝ်သေထမ်ႇၽြႃးပုတ်ႉထၸဝ်ႈၼႆႉ။ သပ်ႉပတႃၼင်ႇ ထမ်ႇမတႃၼင်ႇ ၸိၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ ဝႃႈ။ လွတ်ႉဢႃႁၢၼ်တင်းမူတ်းတင်းသဵင်ႈၼႆႉ မၼ်းၶိုတ်းဢၼ်လွတ်ႉသထမ်ႇဝႃႈ။ ဢၼ်ႁဝ်းလႆႈၸိမ်းတူၺ်းထမ်ႇ ဢၼ်ႁဝ်းလႆႈထူပ်းတူၺ်းထမ်ႇၼႆႉ မၼ်းမီးၵႃႈမီးၶၼ်လိူဝ်လွတ်ႉတင်းမူတ်းတင်းသဵင်ႈဝႃႈ။ လွတ်ႉသႃႇဢၼ်ဝႃႈၼၼ်ႉ ဢရသႃႇလွတ်ႉသႃႇ ဢၼ်ႁဝ်းၵိၼ် ၶွင်ၵိၼ်ၶွင်ဝၢၼ်ၼၼ်ႉ မၼ်းၶိုတ်းဢၼ်ႁဝ်းလႆႈၵိၼ်ထမ်ႇ လႆႈၶဝ်ႈၸႂ်ဢွၵ်ႇၶဝ်ႈၸႂ်ထမ်ႇဝႃႈ။ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ ဝႃႈ။ ဢၼ်ပျေႃႇၸွမ်းလုၵ်ႈၸွမ်းမေး ပျေႃႇၸွမ်းဝၢၼ်ႈၸွမ်းမိူင်း ပျေႃႇၸွမ်းဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼၼ်ႉ မၼ်းၵတ်းယဵၼ်ဝႃႈ မၼ်းပျေႃႇၸူဝ်ႈၵႅပ်ႈၸူဝ်ႈၶၢဝ်းဝႃႈ။ မိူဝ်ႈမၼ်းလီၵၼ်တႄႉၵေႃႈပျေႃႇ မိူဝ်ႈမၼ်းမီးၽေးမီးၶဵၼ်တႄႉၵေႃႈပျေႃႇယူႇ။ ပေႃးဝႃႈမၼ်းၽိတ်းမၼ်းမေႃၵၼ်မႃးၵေႃႈ မၼ်းပျေႃႇဢႃႈ မၼ်းမူၼ်ႈဢႃႈ။ ပေႃးမီးၶူဝ်းၶွင်ငိုၼ်းၶမ်းၼမ်ၼႆၵေႃႈ ပေႃးမီးၸူၼ်ၼမ်ၼႆၵေႃႈ မၼ်းၵေႃႈၵူဝ်ဢႃႈ။ မၼ်းၵေႃႈဢမ်ႇပျေႃႇလႆႈဢႃႈ ပဵၼ်တၢင်းမႆႈၵႃႈၼင်ႇၵဝ်ႇ။ ၵူၺ်းၵႃႈ ပေႃးပျေႃႇၸွမ်းထမ်ႇၼႆႉ ပျေႃႇၸွမ်းသထမ်ႇၼႆႉ ၽႃႇသထမ်ႇၼႆႉ မၼ်းမီးတီႈဢၼ်တႅၵ်ႇမၼ်းၼႃႇ ဢၼ်ပျေႃႇၸွမ်းၼမ်ႉၸွမ်းထမ်ႇၼၼ်ႉ။ မိူၼ်ႁဝ်းမႃးၼင်ႈတြႃးမိူဝ်ႈလဵဝ်ၼႆႉၼႃႇ 4 ဝၼ်း 5 ဝၼ်းမႃးၵေႃႈ ဢမ်ႇမီးၽႂ်ၵၢၼ်ႉၼႆႉ ပွင်ႇဝႃႈပျေႃႇၸွမ်းထမ်ႇမူတ်းၼႃႇ။ မိူဝ်ႈၼင်ႈတႄႉၵေႃႈ ၶႂ်ႈၸဵပ်းၽွင်ႈယူႇ ၵူၺ်းၵႃႈ ပေႃးမၼ်းပေႃးယဝ်ႉၵေႃႈ မၼ်းႁၢႆမူတ်းဢႃႈ။ ၶွၼ်ႈဢၼ်တေၼွၼ်းလပ်းၵေႃႈ ၼွၼ်းလပ်းလီမႃး။ ပေႃးႁဝ်းၶၢမ်ႇၸဵပ်းလႆႈတႄႉ ဢၼ်ယၢမ်ႈၼွၼ်းလပ်းလီၵၢင်ၶိုၼ်းၵေႃႈ ၵႆႉတိုၼ်ႇ ၵႆႉတိုၼ်ႇတိၵ်းတိၵ်းၼႆႉ ပေႃးဝႃႈမႃးၼင်ႈတြႃးၼႆႉ ပေႃးႁဝ်းပႆၼွၼ်းၵေႃႈ ၸၢတ်ႈၼွၼ်းလပ်းလီဢႃႈ။ ႁဝ်းဝႃႈပျေႃႇၸွမ်းသင်ၵေႃႈ မၼ်းမိူၼ်ႁဝ်းပျေႃႇၸွမ်းထမ်ႇဝႃႈ။ တၼ်ႁႃၶႃယေႃးၼၼ်ႉၼႃႇ ဢၼ်တီႈတုၵ်ႉၶသုတ်းသဵင်ႈၵဵင်ႈပၢႆးၼၼ်ႉ ပဵၼ်သင်ၼႆ ပဵၼ်တၼ်ႁႃဝႃႈ။ ပေႃးတၼ်ႁႃတွၵ်ႇပႆယဝ်ႉၵေႃႈ တုၵ်ႉၶၼႆႉ ၸင်ႇတေသုတ်းဝႃႈ။ ပေႃးတၼ်ႁႃယင်းတိုၵ်ႉမီးယူႇၼႆ တုၵ်ႉၶၼႆႉ ဢမ်ႇသုတ်းလႆႈဝႃႈ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ႁဝ်းလႆႈမႃးဝၼ်းယၢႆးထမ်ႇမ ပိူဝ်ႈၵၢၼ်ပတိပတ်ႉၼႆၵေႃႈ ႁဝ်းၵေႃႈဢဝ်လွင်ႈဝတ်ႉထု သေၸိမ်ၶဝ်ႈပႆ ၼိုင်ႈဢိတ်းၼိုင်ႈဢေႇ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇၶၢၼ်ႉၼင်ႈၼၼ်ႉၼႃႇၼေႃႈ။ ပေႃးဢမ်ႇၸႂ်ႈမၼ်းၼင်ႈ ႁိုဝ်ဝႃႈ လႅင်လိူင်ၸဵပ်းလိူင်သႅပ်ႇ တိၵ်းတိၵ်းၵေႃႈ မၼ်းၶႂ်ႈၵၢၼ်ႉမႃးလွႆးလွႆးဢႃႈ။ မၼ်းပေႃးမၼ်းၼင်ႈ ပေႃးၸဵပ်းဢဝ်လူင် ႁဝ်းၵေႃႈထွမ်ႇထမ်ႇမတေႇသၼႃႇပႆ ႁဝ်းၵေႃႈပတိပတ်ႉပႆ မၼ်းလႆႈတင်းသွင်ၽႃႇၵၢၼ်ၼၼ်ႉၼႃႇ။ ထမ်ႇၵေႃႈလႆႈထွမ်ႇ လႆႈဝႆႉဝၢင်းၸႂ်ၵေႃႈလႆႈႁဵတ်းၼၼ်ႉၼႃႇ။ ဢၼ်ႁဝ်းလႆႈထွမ်ႇထမ်ႇၼၼ်ႉ ပိူၼ်ႈႁွင်ႉဝႃႈ သုတမယၺၢၼ်ႇဝႃႈ ဢၼ်ႁဝ်းလႆႈထွမ်ႇထမ်ႇၼၼ်ႉ ပဵၼ်ၺၢၼ်ႇတီႈဢၼ်ႁဝ်းလူဝ်ႇလႆႈထွမ်ႇ ႁဝ်းလူဝ်ႇလႆႈႁူႉၼၼ်ႉၼႃႇ။ ဢၼ်ႁဝ်းၼင်ႈလပ်းတႃၽႃႇဝၼႃႇၼၼ်ႉ ပဵၼ်ၽႃႇဝၼႃႇ ၽႃႇဝၼႃႇမယၺၢၼ်ႇဝႃႈ ပဵၼ်ၺၢၼ်ႇၶွင်ၽႃႇဝၼႃႇဝႃႈ။ ပေႃးၸိူင်ႉၼၼ်ၵေႃႈ မၼ်းမီးပယူဝ်ႇၸၼၼႆႉလႄႈ ႁဝ်းၵေႃႈၸင်ႇတေဢဝ်မႃးၶႆႇၼႄၼၼ်ႉၼႃႇ။ ပေႃးၸိူင်ႉၼၼ် မိူဝ်ႈပူၼ်ႉမႃး ၸၢတ်ႈလင်ပၢၼ်ၵွၼ်ႇ ၶွင်မႁႃႇၵပ်ႉပိၼထေႇရၼၼ်ႉ ဢွၼ်တၢင်းၼႆႉၵေႃႈ မၼ်းပဵၼ်ၶုၼ်ႁေႃၶမ်းၼၼ်ႉၼႃႇ ယူႇၼႂ်းမိူင်း ၵုထုမမီႇၼၼ်ႉ ယဝ်ႉၵေႃႈ ၼၢင်းမႁေႇသီ ၸိုဝ်ႈဝႃႈ ဢၼူဝ်းၶျႃး ၼႆႉ ႁွင်ႉဝႃႈပဵၼ်မွၵ်ႇဢင်ႇၵၢပ်ႈ ပဵၼ်တေႇဝီႇ ယဝ်ႉၵေႃႈ ယူႇၼႂ်းမိူင်းသၵုၼ်ၼၶွၼ်း ၶႅၼ်းမၼ်းထရၢတ်ႈၼၼ်ႉ။ မိူဝ်ႈပူၼ်ႉမႃး မီး ပၢၼ်မိူဝ်ႈၽြႃးပုတ်ႉထၸဝ်ႈ ပတုမုတရ ၼပ်ႉၸၢၵ်ႇၼႆႉပႆ ပဵၼ်ၽြႃးပုတ်ႉထၸဝ်ႈ သူႇတီႈ 15။ မိူဝ်ႈသႃႇသၼႃႇၽြႃးပုတ်ႉထၸဝ်ႈ ပတုမုတရၼၼ်ႉ မၼ်းတေသုတ်းသဵင်ႈပႆၼၼ်ႉ ၸင်ႇတေမီးၽြႃးပၸ်ႉၸေႇၵၸဝ်ႈၼႆႉ မီးယူႇ 1000 ဢူင်ဝႃႈ။ ၼႆႉ ၶဝ်လုၵ်ႉတီႈပႃႇႁိမဝုၼ်ႇတႃႇမႃး ယဝ်ႉၵေႃႈ ၶဝ်လူင်းမႃးၼႂ်းမိူင်းၼၼ်ႉၼႃႇ။ ပေႃးဝိၼ်သၢၼ်မႃးၼႂ်းမိူင်းယဝ်ႉၵေႃႈ ၶဝ်ၸင်ႇတေမႃးဢုပ်ႇၵုမ်ၵၼ် ၵွပ်ႈပိူဝ်ႈဝႃႈ ၶဝ်ၼႆႉမီးပဵၼ်ႁဵင်လူး။ တေပႆလူၶၢမ်ႇသွမ်းတီႈၼႆႈၵေႃႈ ဢမ်ႇငၢႆႈငၢႆႈၼၼ်ႉၼႃႇ။ ပိူၼ်ႈလဵင်ႉလႆႈၵေႃႈ ဢမ်ႇငၢႆႈငၢႆႈ ပဵၼ်ႁဵင်ၼႆႉ ဢမ်ႇငၢႆႈငၢႆႈလူး။ မိူၼ်ႁဝ်းမႃးၼင်ႈတြႃးၼႆႉ ယၢမ်ႈပႆႇတဵမ်ပၢၵ်ႇဢႃႈ 30-40 ၵႃႈၼႆႉၵေႃႈ ပိူၼ်ႈၵေႃႈ လႆႈႁဵတ်းတႄႉႁဵတ်းၼႃႇၼင်ႇၵဝ်ႇ။ ဢၼ်ၼႆႉ သမ်ႉမႃးပဵၼ်ႁဵင်ၼႆႉၵေႃႈ ဢမ်ႇငၢႆႈငၢႆႈဢႃႈ။ ပေႃးၸိူင်ႉၼၼ်ၼႆႉၼႆႉ မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ၸၢတ်ႈလင်ပၢင်ၵွၼ်ႇ ၶွင်မႁႃႇၵပ်ႉပိၼၶဝ်ၼၼ်ႉ ၶဝ်သမ်ႉပဵၼ် ၶွၼ်ႈတီႈဢၼ်တေႃႇႁုပ်ႈဝႃႈ ၶွၼ်ႈတေႃႇႁုပ်ႈဝႃႈ။ ၵမ်းၼႆႉ ပၸ်ႉၸေႇၵပုတ်ႉထၸဝ်ႈၼၼ်ႉ ပိူၼ်ႈႁွင်ႉပဵၼ်ၽြႃးၸဝ်ႈလဵၵ်ႉၼၼ်ႉၼႃႇ။ လႆႈသၢင်ႈပႃႇရမီႇမႃးယူႇ 2 ဢသင်ႇၶႆႇ ပၢႆသႅၼ်မႁႃႇၵပ်ႈ။ ၵူၺ်းၵႃႈ မၼ်းၵိူတ်ႇၽွမ်ႉၵၼ်လႆႈ ၵွပ်ႈပိူဝ်ႈပဵၼ်ၽြႃး ၽြႃးၸဝ်ႈလဵၵ်ႉၼၼ်ႉၼႃႇ၊ ၵိူတ်ႇမႃးႁဵင်သူ ပဵၼ်ၽြႃးပၸ်ႉၸေႇၵပုတ်ႉထၸဝ်ႈသဵင်ႈသဵင်ႈ။ ၵမ်းၼႆႉ ပႅတ်ႇဢွင်ႈပႅတ်ႇသူၼၼ်ႉ ၸင်ႇတေပႆႁႃ ဢမၢတ်ႈၶဝ် ပႆႁႃၶုၼ်ႁေႃၶမ်းဝႃႈ ပႆတၢင်ပျႃးဝႃႈ မိူဝ်ႈလဵဝ်ၼႆႉ ႁဝ်းၼႆႉ မႃးၸွမ်းၵၼ်ၼႆႉ မီး 1000 ၼႆဝႃႈ၊ ႁဝ်းတေမႃးယူႇ တေမႃးလူႇၶၢမ်ႇ မိူၼ်ၼင်ႇယူႇတီႈယူႇတီႈသဝ်းၼႆႉၵေႃႈ တေလႆႈပဵၼ်တီႈပိုင်ႈ တီႈပိၼ်ႇၼိပၢတ်ႈလႆႈၼၼ်ႉၼႃႇ။ ၵမ်းၼႆႉ ပေႃးပႆထွမ်ႇၺႃး ၶုၼ်ႁေႃၶမ်း ၼႂ်းမိူင်းပႃႇရႃႇၼသီႇၼၼ်ႉၼႆႉ မၼ်းၵေႃႈသမ်ႉမီးၵၢၼ်မၼ်းၼႃႇ၊ ၶုၼ်ႁေႃၶမ်းၵေႃႈ ဢမ်ႇထိုင်ၼၼ်ႉၼႃႇ။ ဢေႃႈ လီယဝ်ႉၶႃႈ၊ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၶႃႈၶဝ်တေႁၢင်ႈႁႅၼ်း၊ ဝၼ်းမိူဝ်ႈၽုၵ်ႈမႃးၼႆႉ မၼ်းတေပဵၼ်မွင်းၶွၼ်း ပဵၼ်ဝၼ်းမင်ႇၵလႃႇ ၼႂ်းဝၢၼ်ႈမိူင်းၼႆႉ ၶႃႈၶဝ်တေႁဵတ်းပွႆးႁဵတ်းလၢမ်းဢိတ်းၼိုင်ႈ။ ပေႃးၸိူင်ႉၼၼ် မိူဝ်ႈၼႆႉၵေႃႈ တေဢမ်ႇတၼ်း၊ မိူဝ်ႈၽုၵ်ႈၵေႃႈ တေဢမ်ႇတၼ်း၊ မိူဝ်ႈႁိုဝ်းတႄႉ တေတၼ်းယူႇဝႃႈ ဝႃႈၸိူင်ႉၼၼ်ဝႃႈ။ ၵူၺ်းၵႃႈၵေႃႈ သမ်ႉလႆႈၼိမၼ်ႇတရႃႇ ပၸ်ႉၸေႇၵပုတ်ႉထၸဝ်ႈဝႆႉ ၵေႃႈဝႃႈၸိူင်ႉၼၼ်ၵူၺ်း၊ ဢမ်ႇလႆႈၼိမွၼ်းဝႆႉၼၼ်ႉၼႃႇ။ ၵမ်းၼႆႉ ပေႃးပဵၼ်ၸိူင်ႉၼႆယဝ်ႉၼႆၵေႃႈ ပွၵ်ႈပႆၶိုၼ်းၼႆ ၶဝ်ၵေႃႈ ၸင်ႇလႆႈပွၵ်ႈမႃး ၵမ်းၼႆႉ ပႅတ်ႇတွၼ်ႈၶဝ် ပေႃးပွၵ်ႈမႃး သမ်ႉမႃးထွပ်ႇၺႃး ဢၼ်ၵေႃႉပဵၼ်မႄႈ မေႃတေႃႇႁုပ်ႈၶဝ်ၼၼ်ႉ။ ပေႃးဝႃႈ ၵေႃႉပဵၼ်မႄႈၼႆႉၵေႃႈ ပိူဝ်ႈမၼ်းမီးပၺ်ႇၺႃႇၼၼ်ႉၼႃႇ။ ဢၼ်ၸိုဝ်ႈဝႃႈ ၼၢင်းဢၼူဝ်းသႃးၼၼ်ႉ။ ဢၼူဝ်းသႃးၼႆႉ ပေႃးဝႃႈၵႂၢမ်းထႆးၼႆႉ ၶဝ်ႁွင်ႉဝႃႈ မွၵ်ႇဢၢင်ႈၵၢပ်ႇဝႃႈ မွၵ်ႇသင်တႄႉၵေႃႈ ဢမ်ႇႁူႉ ၵမ်းၶိုၼ်းႁဝ်းတႄႉ ၼႂ်းပႃႇလိတႄႉ ႁွင်ႉဝႃႈ ဢၼူဝ်းသႃးဝႃႈ ဢၼူဝ်းသႃးၼၼ်ႉၼႃႇ။ မႄႈၸဝ်ႈတွႆႇႁုပ်ႈၼႆႉ ၸင်ႇလႆႈဝႆႈသႃ ပၸ်ႉၸေႇၵပုတ်ႉထၶဝ်ၸဝ်ႈဝႃႈ ၸဝ်ႈၶဝ်တေပႆတၢင်းလႂ်ၶႃႈ ၼၼ်ႉၼႃႇ၊ ၸဝ်ႈၶဝ်တေပႆတၢင်းလႂ်။ ဢေႃႈ မၼ်းၵေႃႈၶႆႈၼႄမိူင်းမူတ်းဢႃႈၼႃႇ။ မိူဝ်းလူႇၶၢမ်ႇ တီႈၶုၼ်ႁေႃၶမ်းၵူၺ်းဢႃႈ၊ ၶုၼ်ႁေႃၶမ်းၼႆႉ ယင်းဢမ်ႇတၼ်းဝႃႈ ဢမ်ႇပႆႇတၼ်းဝႃႈ မိူဝ်ႈၽုၵ်ႈၵေႃႈသမ်ႉမီး တီႈၼၼ်ႈၵေႃႈ ၶႆႈၼႄလွင်ႈတၢင်းဢၼ်ဝႃႈမႃးမိူဝ်ႈၸဝ်ႉ။ ၵမ်းၼႆႉ မႄႈဢၼ်တေႃႇႁုပ်ႈၼၼ်ႉ မၼ်းၵေႃႈမီးသတ်ႉထႃႇ ယဝ်ႉၵေႃႈမီးပၺ်ႇၺႃႇၼၼ်ႉၼႃႇ။ ဢေႃႈ ပေႃးပဵၼ်ၸိူင်ႉၼၼ်တႄႉ ၸဝ်ႈႁဝ်းယႃႇပေမႆႈၸႂ်ၶႃႈ၊ ၶႃႈႁဝ်းတေလူႇၶၢမ်ႇ ၶႃႈႁဝ်းတေၵၢပ်ႈသွမ်းပၼ်ၵူၺ်း၊ ဝၼ်းမိူဝ်ႈၼႆႉၵေႃႈ ယင်းပႆႇလႆႈတိူဝ်ႉယူႇၼႆ။ ပႆႇလႆႈတိူဝ်ႉၼႆဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၼိမွၼ်းၸဝ်ႈၶဝ် ၶႃႈႁဝ်းတေတၢၼ်းၵူၺ်း ၶဝ်ႈၽၵ်းဢႃႇႁႃႇရ တၢင်းၵိၼ်ၼႆႉ မၼ်းၸႂ်ႈမီးပႅတ်ႇတွၼ်ႈဝႃႈ မၼ်းမီးပဵၼ်ႁဵင် တေပဵၼ်လႆႈဝႃႈ မႄႈဢွၵ်ႇၼႆဝႃႈ။ တေပဵၼ်လႆႈဝႃႈ ဢလူဝ်း ပဵၼ်လႆႈယူႇၶႃႈ မီးၵိုဝ်းၵေႃႈယဝ်ႉၶႃႈ၊ ၶႃႈႁဝ်းၵေႃႈမီး 1000 ဝႃႈ။ မႄႈဢၼ်ၶွၼ်ႈတေႃႇႁုပ်ႈၵေႃႈမီး 1000 ၼႃႇ၊ ၽူဝ်ၶဝ်ၵေႃႈမီး 1000 ဢႃႈ ပဵၼ် 2000 ဢႃႈ။ မၼ်းပဵၼ်သင်ၼႆဝႃႈ ၶႃႈတေပႆပၢဝ်ႇၼႆၵူၺ်းၼႆ ၶႃႈႁဝ်းၵေႃႈမီးႁိူၼ်းၼႆႉ 1000 လင် ၼႆဝႃႈ၊ မီးၵူႈၽူဝ်ၵူႈမေး ပဵၼ် 2000 ၼၼ်ႉၼႃႇ။ ပၢင်ၸဝ်ႈၶဝ်မႃးၼႆႉ ၶႃႈႁဝ်းတေႁၢင်ႈႁႅၼ်းဝႆႉ။ ပၸ်ႉၸေႇၵပုတ်ႉထၶဝ်ၸဝ်ႈၵေႃႈမႃး၊ ပေႃးမႃး ၶဝ်ၵေႃႈလႆႈလွင်းသွမ်း။ ၵမ်းၼႆႉ ၶဝ်ၸင်ႇတေပၢဝ်ႇၵၼ်ဝႃႈ ႁဝ်းတေလႆႈႁဵတ်းတီႈယူႇတီႈသဝ်းပၼ် ပၸ်ႉၸေႇၵပုတ်ႉထ ၵွပ်ႈပိူဝ်ႈမၼ်းၵေႃႈၸမ်ၶဝ်ဝႃႈယဝ်ႉဝႃႈ တေလႆႈၼိမွၼ်းတရႃႇ ပၢင်ၶဝ်ၸဝ်ႈယူႇၼႂ်းဝႃႇတီႈၼႆႈ ႁဝ်းတေလႆႈပတ်းပူဝ်ႇလုမ်းလႃး တေလႆႈတူၺ်းထိုင် လွင်ႈၵိၼ်လွင်ႈသဝ်း လွင်ႈႁဵတ်းဝေႇယႃႇဝိတ်ႉၸၼၼ်ႉ လွင်ႈပတ်းပူဝ်ႇလုမ်းလႃးၼၼ်ႉ ၶဝ်ၵေႃႈဢွၼ်ၵၼ်ႁဵတ်း ၵေႃႉပဵၼ်ၶွၼ်ႈၸၢႆးၼၼ်ႉၵေႃႈ ဢွၼ်ၵၼ်မႃးႁဵတ်းသုမ်ႉ တႃႇ 1000 လင် တႃႇပၸ်ႉၸေႇၵပုတ်ႉထ 1000။ ဢၼ်ၸႃႉပဵၼ်လုၵ်ႈပဵၼ်မေး ဢၼ်ၸႃႉပဵၼ်မေးၶဝ်ၼၼ်ႉၼႆႉၵေႃႈ ၶဝ်ၵေႃႈႁဵတ်းၶဝ်ႈႁဵတ်းၽၵ်းႁႂ်ႈလႄႈ ဢဝ်မႃးၵၢပ်ႈပၼ်ၼႃႇ လုမ်းလႃး တေႃႇထိုင်ပေႃးဢွၵ်ႇဝႃႇဝႃႈ 3 လိူၼ်ၼႆႉ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ပႆယဝ်ႉ ထိုင်မိူဝ်ႈဢသၢၵ်ႈၶဝ်သုတ်းသဵင်ႈပႆယဝ်ႉ ၶဝ်ၵေႃႈဢွၼ်ၵၼ်ပႆၵိူတ်ႇၼႂ်းမိူင်း တႃႇဝတိင်ႇသႃႇသဵင်ႈသဵင်ႈဢႃႈ ပႆပဵၼ်တေႇဝပုတ်ႉ တေႇဝရႃႇ ယူႇတီႈမိူင်းၼၼ်ႉၼႃႇ။ တီႈမိူဝ်ႈပၢၼ်ၽြႃးပုတ်ႉထၸဝ်ႈ ပတုမုတ်ႉတရၼၼ်ႉ ၵွပ်ႈပိူဝ်ႈလႆႈလုမ်းလႃး ပၸ်ႉၸေႇၵပုတ်ႉထၶဝ်ၸဝ်ႈဝႆႉ ၵေႃႈသမ်ႉလႆႈတၢၼ်းၽြႃး သင်ႇၵၢၼ်းယူႇတႃႇ 1000 ၸုမ်ႇဢႃႈ ပေႃးဢွၵ်ႇဝႃႇမႃးၵေႃႈ လႆႈတၢၼ်းပၼ်ၽြႃးပၸ်ႉၸေႇၵပုတ်ႉထၸဝ်ႈ။ ၵမ်းၼႆႉ ၶဝ်ၵေႃႈပႆၵိူတ်ႇယူႇတီႈမိူင်းသဝၼ်ၸၼ်ႉၽႃႉ ၼႂ်းပတုမုတ်ႉတရလႄႈ ၽြႃးပုတ်ႉထၸဝ်ႈ သႃႇသၼႃႇၶွင်ၽြႃးပုတ်ႉထၸဝ်ႈမုတ်ႉတရလႄႈ သႃႇသၼႃႇၶွင်ၽြႃးပုတ်ႉထၸဝ်ႈၵတ်ႉသပ။ ၽြႃးပုတ်ႉထၸဝ်ႈၵတ်ႉသပၼႆႉ မၼ်းပဵၼ်ၽြႃးပုတ်ႉထၸဝ်ႈဢၼ်ႁႃႈဢွင်ႇ ဢၼ်ယူႇၼႂ်းမႁႃႇၽတ်ႉတၵပ်ႈ တီႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆႉ ၶဝ်ၵေႃႈလူင်းမႃးၵိူတ်ႇဢႃႈ ၵမ်းၼႆႉ လူင်းမႃးၵိူတ်ႇ ၼႂ်းၸၢတ်ႈထူၼ်ႈသွင်ၼၼ်ႉၼႆႉ ၶဝ်ၵေႃႈသမ်ႉမႃးပဵၼ် ၵုမ်ႇထၽ ၵုမ်ႇထၽၽိတ်ႉဝႃႈ မၼ်းပႄႇဝႃႈ သိုဝ်ႈၵေႃႈဢမ်ႇႁူႉ။ ဢၼ်ၼႆႉ ၶဝ်မႃးပဵၼ်ၶွၼ်ႈႁဵတ်း ၵၢၼ်ၸဝ်ႈၵၢၼ်ၶုၼ်ၼၼ်ႉၵႃႈ။ ဢၼ်ၼႆႉ ၶဝ်မႃးၵိူတ်ႇပဵၼ်ၼႂ်းၶိူဝ်းဢၼ်ႁဵတ်းၵၢၼ်ၸဝ်ႈၵၢၼ်ၶုၼ်ၼၼ်ႉၼႃႇ၊ ပဵၼ်ၶိူဝ်း ပေႃႈၵႃႉႁိုဝ် ပဵၼ်ၶိူဝ်း တႃၸွႆႈၼႂ်းဝၢၼ်ႈၼႂ်းမိူင်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် ၶဝ်မႃးၵိူတ်ႇ ယဝ်ႉၵေႃႈ ၶိုၼ်းမႃးပဵၼ်ၽူဝ်ပဵၼ်မေးၵၼ်ထႅင်ႈဝႃႈ။ ပေႃးပဵၼ်ၸိူင်ႉၼၼ်မႃးၼႆႉ ပၢၼ်မိူဝ်ႈၽြႃးပုတ်ႉထၸဝ်ႈၵတ်ႉသပၼၼ်ႉ ၶဝ်ၵေႃႈဢွၼ်ၵၼ်ၼႆႉ ပႆလူႇပႆတၢၼ်း ၼႂ်းဝတ်ႉၼႂ်းဝႃး မိူၼ်ႁဝ်းမႃးယူႇမိူဝ်ႈလဵဝ်ၼႆႉသေ ၵွပ်ႈပိူဝ်ႈတီႈယူႇတီႈသဝ်းၵေႃႈ မၼ်းၵေႃႈသမ်ႉပေႃးၼၼ်ႉၼႃႇ။ ၸဝ်ႈသင်ႇၶရႁၢၼ်းၼၼ်ႉ မၼ်းသမ်ႉမီးပဵၼ်ႁဵင်မႃးၵႂႃႇၼၼ်ႉ ဢဝ်တင်ႈတႄႇၽြႃးပုတ်ႉထၸဝ်ႈႁဝ်းဢွၼ်ႁူဝ် ၵႃႈၼႆႉ ၽွၼ်ၵေႃႈသမ်ႉမႃးႁႅင်း ပွၼ်ႈတီႈပွၼ်ႈတၢင်းၼႆလႄႈ ၸူၼ်ၵၼ်လႅၼ်ႈၶဝ်ႈတီႈယူႇတီႈသဝ်းႁင်းၽႂ်ၼၼ်ႉၼႃႇ။ ၵွပ်ႈပိူဝ်ႈၶွၼ်းမၼ်းၼမ် ပွၼ်ႈတီႈၼႃႇၼႆလႄႈ မၼ်းၶဝ်ႈသဵင်ႈဢႃႈ၊ ပေႃးမၼ်းၶဝ်ႈသဵင်ႈၵေႃႈ လႆႈယၢမ်းၽူၼ် ၼႂ်းၵၢင်ပၢင်။ မၼ်းၵေႃႈတေၶႂ်ႈမိူၼ်တီႈၼႆႈယူႇၵၼ်ၼေႃႈ။ ပေႃးၶွၼ်းမၼ်းၼမ်တႄႉၵေႃႈ မၼ်းၶဝ်ႈသဵင်ႈၵၼ်ၼႃႇ။ ပဵၼ်ၸိူင်ႉၼၼ်ၼႃႇ။ ၵႃႈၼႆႉ ၶဝ်ၸင်ႇလႆႈမႃးၽၸုမ်ၵၼ်မႃး ႁဝ်းတေႁဵတ်းၸိူင်ႉႁိုဝ်ၼႆဝႃႇ။ ၵွပ်ႈပိူဝ်ႈတီႈယူႇတီႈသဝ်း ၸဝ်ႈသင်ႇၶ သမၼေႇၶဝ်ၼႆႉ မၼ်းမီး မၼ်းယူႇယၢပ်ႇဝႆႉ မိူၼ်ၼင်ႇႁဝ်းႁၼ်ၼၼ်ႉၼႃႇ။ ႁဝ်းတေလႆႈႁဵတ်းၸိူင်ႉ ႁဝ်းလူဝ်ႇဢွၼ်ၵၼ်ႁဵတ်းဝိႁၢၼ်ၼေႃႈ ၼႆဝႃႇ။ ၶဝ်ၵေႃႈဢွၼ်ၵၼ်ၼႆလႄႈ ၵေႃႈႁူဝ်ၼႃႈမၼ်းၼႆႉၵေႃႈ ဢဝ်ငိုၼ်းဢွၵ်ႇ 1000 ဝႃႇ။ ႁူဝ်ၼႃႈၵုမ်ႇၽီႇၼၼ်ႉ ယဝ်ႉၵေႃႈ ဢၼ်ၸႃႉတၢမ်မႃး ဢၼ်ပဵၼ်ၽူႈၸၢႆးယူႇ 999 ၵေႃႉၼႆႉၵေႃႈ သမ်ႉႁွမ်ၸွမ်း 500 ဝႃႇ၊ ၵေႃႉၼႆႉ 500 500။ ဢၼ်ပဵၼ်ၽူႈယိင်းၶဝ်ၼၼ်ႉ သမ်ႉႁွမ်ၸွမ်းၵေႃႉ 250 ဝႃႇ။ ငိုၼ်းမိူဝ်ႈၵူႈပွၵ်ႈၼႆႉ မၼ်းငၢႆႈငၢႆႈၼႃႇ၊ ႁဵတ်းဝိႁၢၼ် ပေႃးလႆႈပဵၼ်လင်ဝႃႇ ဝိႁၢၼ်ၼႆႉ ၸဝ်ႈသင်ႇၶၼႆႉ ၶဝ်ႈပဵၼ်မိုၼ်ႇဝႃႇ။ ၼႂ်းဝိႁၢၼ်ၼၼ်ႉၼႆႉၵေႃႈ ႁဵတ်းသႃလႃဝႆႉၼႆႉ တႃႇယူႇ 1000 လင်ဝႃႇ၊ တႃႇၽိၵ်ႉၶုသမၼေႇၶဝ် ယူႇလင်ၽႂ်လင်မၼ်းၼၼ်ႉၼႃႇ။ ႁဵတ်းပဵၼ်ၸွမ်မၼ်းၼႆႉ မီးယူႇ 1000 ၸွမ်ဝႃႇ။ ၸဝ်ႈသင်ႇၶၶဝ် ပႆယူႇၸွမ်းၸွမ်မၼ်းၼၼ်ႉဝႃႇ။ ဝိႁၢၼ်ၵေႃႈယႂ်ႇဢႃႈ ၶဝ်ႈလႆႈပဵၼ်မိုၼ်ႇဝႃႇ။ ၵမ်းၼႆႉ ၸိူင်ႉတီႈၼႆႈ မၼ်ႇတရႃႉၶွင်ၽြႃးပုတ်ႉထၸဝ်ႈၵတ်ႉသပ မႃးဢၼုမေႃးတၼႃႇပၼ်ၼႃႇ။ ပၢင်းဢဝ် ၸဝ်ႈသင်ႇၶ တင်းမူတ်းတင်းသဵင်ႈၼႆႉ မီးယူႇ 11000 ဝႃႇ။ ပၢင်းမႃး မႃးၵၢပ်ႇသွမ်း ႁဵတ်းဝေႇယႃႇဝဵတ်ႉၸ လူႇၶဝ်ႈသွမ်းပၵ်းသွမ်းၼႆႉ ၼႂ်းဝေႇလႃႇၼႆႉ 7 ဝၼ်းဝႃႇ။ ၵမ်းၼႆႉၵေႃႈ ပဵၼ်မႄႈၵုမ်ႇၽၼ်းၼၼ်ႉ မၼ်းၵေႃႈသမ်ႉလႅတ်းၼၼ်ႉၼႃႇ။ မၼ်းၵေႃႈပႆႁႃသိုဝ်ႉၽႃႈ တီႈဢၼ်မိူၼ်လၢႆးလွၵ်ႇမႆႉ ဢၼူဝ်းသႃးၼၼ်ႉၼႃႇ လွၵ်ႇမႆႉဢင်ႇၵၢပ်ႇၼၼ်ႉၼႃႇ။ လၢႆးမၼ်းၼႆႉ ၶႂ်ႈမိူၼ်ၸိူင်ႉၼၼ်ဝႃႇ။ ၵႃႈၶၼ်မၼ်းၵေႃႈ မွၵ်ႈ 1000 ဝႃႇၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉ မၼ်းၵေႃႈၸင်ႇလႆႈဢဝ်မွၵ်ႇဢင်ႇၵၢပ်ႇၼၼ်ႉၼႃႇ မႃးသႂ်ႇၸွမ်းမႄႈလႄႈ ပၢတ်ႈထၼႃႇဝႃႈ ဢေႃႈ ဝႆႈသႃ ပၢတ်ႈထၼႃႇထိုင်ၽြႃးပုတ်ႉထၸဝ်ႈၵတ်ႉသပ ၵတ်ႉသပ ထႃႈဝႃႈၵိူတ်ႇမႃးၸၢတ်ႈၼႆႉပၢၼ်ၼႆႉၼႆႉ ႁႂ်ႈတူဝ်ၶႃႈၼႆႉ မိူၼ်ၼင်ႇမွၵ်ႇဢင်ႇၵၢပ်ႇဝႃႈ။ ဢထိထၢၼ်ႇဝႆႉၸိူင်ႉၼၼ်။ ဝၢႆးသေသႃႇသၼႃႇၽြႃးပုတ်ႉထၸဝ်ႈၵတ်ႉသပ သုတ်းသဵင်ႈပႆယဝ်ႉၼႆၵေႃႈ ၶဝ်ၵေႃႈတၢႆပႆယဝ်ႉ။ ပေႃးတၢႆယဝ်ႉၵေႃႈ ပႆၵိူတ်ႇၼႂ်းမိူင်းသဝၼ် ၸၼ်ႉတႃႇဝတိင်ႇသႃႇ။ ၼႂ်းၵၢင်ၵႄႈၵတ်ႉသပ ၽြႃးပုတ်ႉထၸဝ်ႈၵတ်ႉသပလႄႈ ၽြႃးပုတ်ႉထၸဝ်ႈၵေႃးတမႁဝ်းၼၼ်ႉ ယူႇၼႂ်းမိူင်းသဝၼ်ၼႃႇ ဢမ်ႇလႆႈတူၵ်းလူင်းမႃး ဢမ်ႇလႆႈပဵၼ်ၵူၼ်း ဢမ်ႇလႆႈမႃးတူၵ်းၼႂ်းတုၵ်ႉၵတိပုင်ႇသင်ဢႃႈ သဝူၺ်သုၵ်းယူႇၼႂ်းမိူင်းသဝၼ်ၸၼ်ႉၽႃႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၶဝ်ၵေႃႈလူင်းမႃးၵိူတ်ႇဢႃႈ။ ၵမ်းၼႆႉ ပေႃးလူင်းမႃးၵိူတ်ႇၼႆႉ မႃးပဵၼ်ၶုၼ်ႁေႃၶမ်း မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ပဵၼ်မႁႃၵတ်ႉသပ ရႃႇၸႃႇ ၼႂ်းမိူင်းပထုမၼီႇၼၼ်ႉ။ ယဝ်ႉၵေႃႈ ၵေႃႉဢၼ်ပဵၼ်မႄႈၼၼ်ႉ ပဵၼ်ၽြႃး ၼၢင်းဢၼူဝ်းသႃးတေႇဝီႇ ႁွင်ႉဝႃႈ ဢၼူဝ်းသႃးၼႆႉ ပွင်ႇဝႃႈ မွၵ်ႇဢင်ႇၵၢပ်ႇၼၼ်ႉၼႃႇ။ မၼ်းပဵၼ်တေႇဝီႇ သၵုၼၶွၼ်းၼၼ်ႉၼႃႇ ၶဵၼ်ၽၼ်ႇထရၢတ်ႈၼၼ်ႉၼႃႇ ၶဵၼ်ၽၼ်ႇထရၢတ်ႈဝႃႈ။ ပေႃးပဵၼ်ၸိူင်ႉၼၼ် ၶဝ်မႃးၵိူတ်ႇ ပေႃးမႃးၵိူတ်ႇယဝ်ႉၼႆႉ ၶုၼ်ႁေႃၶမ်းၼႆႉ မၼ်းမီးမႃႉ ဢၼ်လႅၼ်ႈဝႆးဝႆးၼၼ်ႉ မႃႉဢၼ်ဝိၼ်းလႆႈဝႆးဝႆးၼၼ်ႉ ပိူၼ်ႈႁွင်ႉမႃႉဢသႃႇၼီႇ ဢၼ်တီႈပႆၼႆမႃးၼႆလႆႈဝႆးဝႆးၼၼ်ႉ မၼ်းမီးယူႇႁႃႈတူဝ်ဝႃႈ။ ၼိုင်ႈ ႁွင်ႉဝႃႈ မႃႉၽရႃႉဝႃႈ၊ သွင် ႁွင်ႉဝႃႈ ၽရဝၼဝႃႈ၊ သၢမ် ႁွင်ႉဝႃႈ ပုပ်ႉၽဝဝႃႈ ပုပ်ႉၽၽဝႃႈ၊ သီႇ သမ်ႉႁွင်ႉဝႃႈ မႃႉပုပ်ႉၽဝႁၼဝႃႈ၊ ႁႃႈ သမ်ႉႁွင်ႉဝႃႈ သုပတဝႃႈ။ ၵူၺ်းၵႃႈ မၼ်းၶီႇမႃႉဢၼ်သုပတ မၼ်းၸင်ႇလႆႈဢဝ်ဢမၢတ်ႈမၼ်းသီႇၵေႃႉၼၼ်ႉ ႁႂ်ႈပႆၵူႈတီႈၵူႈတၢင်း ပႆတၢင်းဢွၵ်ႇတူဝ်ၼိုင်ႈ ပႆတၢင်းတူၵ်းတူဝ်ၼိုင်ႈ ပႆတၢင်းၼိူဝ်တွၼ်ႈၼိုင်ႈ ယဝ်ႉၵေႃႈ ပႆတၢင်းတႂ်ႈၼႆႉ တူဝ်ၼိုင်ႈဝႃႈ ႁႂ်ႈပႆပၵၢတ်ႇဝႃႈ ပေႃးဝႃႈ ၽႂ်လႆႈယိၼ်းၶၢဝ်ႇ ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈၼႆႉ မၼ်းၵိူတ်ႇမႃးယဝ်ႉၼႆႉ ႁႂ်ႈမႃးပွင်ႇဝႆးဝႆးဝႃႈ မၼ်းတေပၼ်ရၢင်းဝၼ်းဝႃႈ။ ႁဵတ်းၸိူင်ႉၼႆယူႇ ၼႂ်းၶၢဝ်းတၢင်းလၢႆပီၵေႃႈ ဢမ်ႇႁၼ်ဢီးပွၵ်ႈဝႃႈ။ ပႆမႃးၼၼ်ႉ ၶုၼ်ႁေႃၶမ်းၵပိလၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၸင်ႇလႆႈမီးပေႃႈၵႃႉ လုၵ်ႉမိူင်းၵႆမႃး ၵူၼ်းၵႃႉၵူၼ်းၶၢႆၼၼ်ႉၼႃႇ မၼ်းၸၢင်ႈပႆၵူႈဝၢၼ်ႈၵူႈမိူင်းလူး။ ၶဝ်ၵေႃႈႁိူဝ်ႈမွႆႈဢႃႈ။ ၵမ်းၼႆႉ မၼ်းသမ်ႉပႆႁၼ်သႂ်ႇဢႃႈ ၶုၼ်ႁေႃၶမ်းၵပိလၼၼ်ႉ မႁႃႇၵပိလၼၼ်ႉ။ ထၢမ်ဝႃႈ မၼ်းပႆႁၼ်သႂ်ႇၼႆၵေႃႈ မၼ်းၸင်ႇလႆႈလဝ်ႈထၢမ်ၶဝ်ဝႃႈ သူယူႇတီႈလႂ် လုၵ်ႉတီႈလႂ်မႃးၼႆဝႃႈ။ ဢေႃႈ ၶႃႈႁဝ်းၼႆႉ လုၵ်ႉတီႈ ၸဝ်ႈၶုၼ်ႁေႃၶမ်းႁဝ်းၼႆႉ သမ်ႉမိူၼ်ၼင်ႇၶုၼ်ၽီၼၼ်ႉၼႃႇ၊ ၶုၼ်ႁေႃၶမ်းၼႆႉ ၶဝ်ယွင်ႈယေႃးၼၼ်ႉ။ ဢေႃႈ ပေႃးမိူၼ်ၶုၼ်ၽီၼၼ်ႉၼႃႇ၊ ပေႃးမိူၼ်တေႇဝပုတ်ႉတေႇဝလႃႇ။ ဢေႃႈ ဝႆႈသႃထိုင် ၽြႃးဝၢတ်ႈ ဝႆႈသႃထိုင် ဢူင်ค์สมเด็จ ၽြႃးပဵၼ်ၸဝ်ႈ ဢူင်ค์สมเด็จพระมหากษัตริย์ၶႃႈၼႆႉ ၶႃႈႁဝ်းၼႆႉ လုၵ်ႉတီႈၵႆ ပႆတီႈယၢဝ်းမႃး တီႈမိူင်းသႃႇဝတ်ႉထီႇၶႃႈ ၼႆဝႃႈ။ လုၵ်ႉဢဝ်တီႈမိူင်းသႃႇဝတ်ႉထီႇမႃး တီႈမိူင်းၸဝ်ႈၶဝ်ၼႆႉ ၼႂ်းၶၢဝ်းတၢင်းၼႆႉ 2000 โยชนา ဝႃႈ။ မၼ်းမႃးလဝ်ႈတၢမ်းၸိူင်ႉၼၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇၵေႃႈ ၼႂ်းမိူင်းသႃႇဝတ်ႉထီႇသူၼၼ်ႉ မီးၶၢဝ်ႇငၢဝ်းသင်လီႁႃႉ ၼႆဝႃႈ။ မၼ်းၵေႃႈသမ်ႉထၢမ်ၼၼ်ၼႃႇ။ မီးတႄႉမီးယူႇၶႃႈ ၼႆဝႃႈ။ မၼ်းၵေႃႈယူႇလီၵိၼ်သုၵ်းၵိၼ်ဝၢၼ်ၵၼ်ယူႇ ၵတ်းၵတ်းယဵၼ်ယဵၼ်ၵၼ်ယူႇ။ ဢမ်ႇၸႂ်ႈဝႃႈ ၶၢဝ်ႇဢၼ်မၼ်းလီလိူဝ်ၼၼ်ႉၼႃႇ ၼႆဝႃႈ၊ ဢၼ်မၼ်းတွၼ်းလိူဝ်ၼၼ်ႉၼႆႉ မီးဢႃႈ ၼႆဝႃႈ။ မီးယူႇၶႃႈ ၼႆဝႃႈ။ မီးသင် ၼႆဝႃႈ။ ဢေႃႈ မိူဝ်ႈလဵဝ်ဢၼ်ဝႃႈၼၼ်ႉ ၽြႃးပုတ်ႉထၸဝ်ႈ ပုတ်ႉထူဝ်ႇ ပုတ်ႉထူဝ်ႇ ဢၼ်ဝႃႈၼၼ်ႉ ၽြႃးပုတ်ႉထၸဝ်ႈၼႆႉ ၵိူတ်ႇၶိုၼ်ႈမႃးယဝ်ႉၼႂ်းလူၵ်ႈ။ မိူဝ်ႈလဵဝ်ၼႆႉ မီးဝႆႉတီႈ မိူင်းသႃႇဝတ်ႉထီႇ တီႈဝတ်ႉၶွင်ဢၼႃႇထပိၼ်ႇတိၵသထေး လူဝႆႉ။ ပေႃးဝႃႈမၼ်းလႆႈယိၼ်းၸိုဝ်ႈဝႃႈ ပုတ်ႉထူဝ်ႇ ပုတ်ႉထၸဝ်ႈၼႆႉၼႆႉ ဢဝ်မၼ်းလိုမ်းတူဝ်ပႆၵမ်းၼိုင်ႈဝႃႈ။ တူဝ်ၼႆႉသၢၼ်ႇပႆ ပဵၼ်ပီႇတိပႆသဵင်ႈသဵင်ႈ မိူၼ်ၼင်ႇၶႅင်ပႆဝႃႈ။ ဝႃႈၼိုင်ႈၵမ်းၵေႃႈ ပဵၼ်ၸိူင်ႉၼၼ်ၼႃႇ၊ ဝႃႈသွင်ၵမ်းၵေႃႈ ပဵၼ်ၸိူင်ႉၼၼ်၊ ဝႃႈသၢမ်ၵမ်းၵေႃႈ ဢမ်ႇၸၢင်ႈၼိုင်ဝႃႈ။ ၵွပ်ႈပိူဝ်ႈပီႇတိၼႆႉ မၼ်းသၢၼ်ႇပႆတင်းတူဝ်။ ၵေႃႈၼႆ ပေႃးဝႃႈထူၼ်ႈသီႇယဝ်ႉၼႆ မၼ်းၸင်ႇလႆႈၵိူတ်ႇသတိ ၵိူတ်ႇၶိုၼ်ႈမႃးၶိုၼ်းၼႆလႄႈ ဢဝ်ငိုၼ်းၼႆႉ ယွၵ်ႇပၼ်ယူႇပူႇၸႃႇ မၼ်းလႆႈလၢတ်ႈ ပုတ်ႉထူဝ်ႇၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၵုၼ်ၶွင်ၽြႃးရတၼၼႆႉ ၵုၼ်ၶွင်ၽြႃးပုတ်ႉထၸဝ်ႈ ဢိတိပိ သေႃး ၽၵဝႃႇ ဢရဟင် သမ်ႇမႃႇသမ်ႇပုတ်ႉထူဝ်ႇ ဝိၸႃႇၸရၼသမ်ႇပၼ်ႇၼူဝ်ႇ သုၵတေႃး လေႃးၵဝိတူႇ ဢၼုတ်ႉတရင်ႇ ပုၺ်ႇၺၵ်ႉၶေႇတင်ႇ လေႃးၵသ်သႃႇတိ ၼၼ်ႉၼႃႇ။ ပေႃးဢဝ်ၵႂၢမ်းပွတ်းပွတ်းၵေႃႈ ပုတ်ႉထူဝ်ႇၼၼ်ႉၼႃႇ။ ၶုၵ်းၸႂ်လႆႈပုတ်ႉထူဝ်ႇၼၼ်ႉၼႃႇ။ ပေႃးမၼ်းလႆႈယိၼ်းဝႃႈ ပုတ်ႉထူဝ်ႇယဝ်ႉၼႆၵေႃႈ မၼ်းၵေႃႈဢဝ်ငိုၼ်းၼၼ်ႉ ပူႇၸႃႇပၼ် ဢၼ်ၶွၼ်ႈၵႃႈၶဝ်ၼၼ်ႉ 100,000 ဝႃႈ။ 100,000 မိူဝ်ႈၵူႈပွၵ်ႈတႄႉ ပေႃးသွၼ်မိူဝ်ႈလဵဝ်တႄႉၵေႃႈ ၼမ်ၼႃႇ။ 100,000 မိူဝ်ႈၵူႈပွၵ်ႈၼႆႉ မၼ်းငၢႆႈငၢႆႈ။ ပေႃးတေမႃးသွၼ်မိူဝ်ႈလဵဝ်တႄႉ ဢၢၼ်ႇႁူဝ်ပၢၵ်ႇလၢၼ်ႉ ႁဵင်လၢၼ်ႉမၼ်းၼႃႇ။ ၵမ်းၼႆႉ မၼ်းမီးထႅင်ႈဢႃႈ ၶၢဝ်ႇငၢဝ်းဢၼ်လီထႅင်ႈၼၼ်ႉ မီးၼႆဝႃႈ။ မီးၼႆႉ ပဵၼ်သင်ၼႆ ပုတ်ႉထမ်ႇမေႃး ဢၼ်ဝႃႈၼႆႉ ၵိူတ်ႇၶိုၼ်ႈယဝ်ႉ ၼႆဝႃႈ။ ၵိူတ်ႇၶိုၼ်ႈၼႂ်းလူၵ်ႈၼႆႉယဝ်ႉ။ ထမ်ႇမေႃး ဢၼ်ဝႃႈၼႆႉ မၼ်းပဵၼ်ၵုမ်ႇၶွင် ၽြႃးသတ်ႉထမ်ႇမၸဝ်ႈၼၼ်ႉၼႃႇ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ယူႇမိူဝ်ႈလဵဝ်ၼႆႉ။ သႂႃႇၶႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႁိပသ်သိၵေႃး ဢူဝ်ႇပၼယိၵေႃး ပၸ်ႉၸတင်ႇ ဝေႇတိတပ်ႉပေႃး ဝိၺ်ႇၺုႁီႇတိ ၼၼ်ႉၼႃႇ။ ဢၼ်ၼႆႉ ၵုမ်ႇၶွင် ၽြႃးသတ်ႉထမ်ႇမၸဝ်ႈၼၼ်ႉၼႃႇ။ ပေႃးဝႃႈမၼ်းလႆႈယိၼ်းဝႃႈ ထမ်ႇမေႃးၼႆတႄႉၵေႃႈ တူဝ်မၼ်းၼႆႉ သၢၼ်ႇပႆမိူၼ်ၵဝ်ႇ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ သၢၼ်ႇပႆဝႃႈၼိုင်ႈပွၵ်ႈၵေႃႈ ဢမ်ႇၸၢင်ႈၼိုင်ၸၢင်ႈတူင်ႈဝႃႈ ပီႇတိၵိူတ်ႇၶိုၼ်ႈမႃး ၸူမ်းၸူမ်းသိူဝ်းသိူဝ်းလႄႈ ပေႃးဢမ်ႇၸၢင်ႈဢူႈၵႂၢမ်းမၼ်းၼႃႇ ပေႃးမိူၼ်ၵူၼ်းတၢႆလိုမ်းၼၼ်ႉၼႃႇ။ ဝႃႈၼိုင်ႈပွၵ်ႈၵေႃႈ ဢမ်ႇၸၢင်ႈလၢတ်ႈၸၢင်ႈၼိုင်၊ သွင်ပွၵ်ႈၵေႃႈ ဢမ်ႇၸၢင်ႈၼိုင်၊ သၢမ်ပွၵ်ႈၵေႃႈ ဢမ်ႇၸၢင်ႈၼိုင်။ ၵမ်းၼႆႉ ပေႃးထိုင်သီႇပွၵ်ႈမႃးယဝ်ႉၼႆ မၼ်းၸင်ႇတေႁူႉၶိုၼ်ႈၼႆလႄႈ မၼ်းၸင်ႇတေဢဝ်ငိုၼ်း 100,000 ၼၼ်ႉၼႃႇ ပူႇၸႃႇထႅင်ႈဝႃႈ။ ၵမ်းၼႆႉ ပေႃးသၢမ်မႃးၼႆၵေႃႈ မီးထႅင်ႈယူႇႁႃႉၼႆ မီးထႅင်ႈ ပဵၼ်သင်ၼႆ သင်ႇၶေႃး ဢၼ်ဝႃႈၼၼ်ႉ ၵုမ်ႇသင်ႇၶၸဝ်ႈၼႆႉ ၵိူတ်ႇၶိုၼ်ႈမႃးယဝ်ႉ ဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ မိူၼ်ၵၼ်ၼႃႇ ၵုမ်ႇသင်ႇၶၸဝ်ႈၼႆႉ ပဵၼ်သင် သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး၊ ဢုၸုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး၊ ၺႃႇယပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး၊ ယတိဒင်ႇ ၸတ်ႉတႃႇရိ ပုရိသယုၵႃႇၼိ ဢတ်ႉထ ပုရိသပုၵ်ႉၵလႃႇ ဢေႇသ ၽၵဝတေႃး သႃႇဝၵသင်ႇၶေႃး၊ ဢႃႇႁုၼေႇယေႃး ပႃႇႁုၼေႇယေႃး တၵ်ႉၶိၼေႇယေႃး ဢၺ်ႇၸလိၵရၼီႇယေႃး ဢၼုတ်ႉတရင်ႇ ပုၺ်ႇၺၵ်ႉၶေႇတင်ႇ လေႃးၵသ်သႃႇတိ။ ဢၼ်ၼႆႉ မၼ်းပဵၼ်ၵုၼ်းၶွင်ၽြႃးသင်ႇၶၸဝ်ႈဢႃႈ။ ပေႃးဝႃႈမၼ်းလႆႈယိၼ်းၸိူင်ႉၼၼ်ၵေႃႈ မၼ်းၵေႃႈမိူၼ်ၵဝ်ႇဢႃႈ၊ သၢၼ်ႇပႆယူႇသၢမ်ပွၵ်ႈၵေႃႈ ဢမ်ႇၸၢင်ႈၼိုင် ဢမ်ႇၸၢင်ႈလၢတ်ႈၵႂၢမ်းဢႃႈ၊ ပီႇတိၼႆႉ ၵိူတ်ႇသၢၼ်ႇပႆတင်းတူဝ်ဢႃႈ။ ၵမ်းၼႆႉ ပေႃးထူၼ်ႈသီႇမႃးၼႆႉ ၸင်ႇတေႁူႉတူဝ် ၸင်ႇလၢတ်ႈမႃးလႄႈ ဢဝ်ငိုၼ်းၼၼ်ႉ ပူႇၸႃႇ ဢၼ်ၶဝ်လႆႈလၢတ်ႈ ၵုၼ်းၶွင်ၽြႃးပုတ်ႉထၸဝ်ႈ ၵိူတ်ႇၶိုၼ်ႈမႃးယဝ်ႉၼႂ်းလူၵ်ႈ၊ ၽြႃးသတ်ႉထမ်ႇမၸဝ်ႈ ၵိူတ်ႇၶိုၼ်ႈမႃးယဝ်ႉၼႂ်းလူၵ်ႈ၊ ၽြႃးသင်ႇၶၸဝ်ႈ ၵိူတ်ႇၶိုၼ်ႈမႃးယဝ်ႉၼႂ်းလူၵ်ႈ။ မၼ်းၵေႃႈဢဝ်တၢၼ်းပူႇၸႃႇ ဢၼ်မၼ်းလႆႈၵၢဝ်ႇၵႂၢမ်း ၽြႃးပုတ်ႉ ၽြႃးထမ်ႇ ၽြႃးသင်ႇၼၼ်ႉ ၽြႃးပုတ်ႉ ၽြႃးထမ်ႇ ၽြႃးသင်ႇၶၼၼ်ႉ ဢဝ်ပူႇၸႃႇပၼ်ယူႇ 300,000 ဝႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼႆယဝ်ႉၼႆၵေႃႈ မၼ်းၵေႃႈၸင်ႇတေတင်ႈၸႂ်တင်ႈၶေႃးဝႃႈ ၵဝ်တေဢမ်ႇယူႇယဝ်ႉဢႃႈ ဝၢၼ်ႈမိူင်းၼႆႉ ၵဝ်တေၸုၼ်ႉ ၵဝ်တေၽႃႇဝၢင်းပႅတ်ႈ။ မၼ်းၵေႃႈၸင်ႇတေဢဝ် ပုတ်ႉထ ထမ်ႇမေႃး သင်ႇၶေႃးၼၼ်ႉ မႃးၶဵၼ်ၸႃႇလိုၵ်ႉ ယဝ်ႉၵေႃႈ မႃးၶဵၼ်ၵႂၢမ်းသင်ႇဝႆႉ ပဵၼ်ၶမ်းဝႃႈ ပဵၼ်သုဝၼ်ႇၼပတႃႇၼၼ်ႉၼႃႇ မႃးၶဵၼ်ဝႆႉၵေႃႈ ဢၢပ်ႈပၼ်ဝၢၼ်ႈမိူင်း ဢၢပ်ႈပၼ်ငိုၼ်းၶမ်း တင်းမူတ်းတင်းသဵင်ႈ။ ယႃႇမၼ်းပဵၼ်ၶုၼ်ႁေႃၶမ်းၼၼ်ႉၵေႃႈ ဢၢပ်ႈပၼ်မေး ဢၼ်ႁွင်ႉၸိုဝ်ႈဝႃႈ မၼေႃးၼၼ်ႉၼႃႇ ဢၼ်ႁွင်ႉဝႃႈ ဢၼူဝ်းမႃးၼၼ်ႉၼႃႇ။ ဢဝ်ဢႃႇပၼ်ၼႃႇ ၶဵၼ်ပဵၼ်ဝႆႉသုဝၼ်ႇၼပတ်းၼၼ်ႉၵေႃႈ ဢၼေႃးသႃႇၼၼ်ႉၼႃႇ ဢဝ်ဢႃႇပၼ်ၼႆႉၵေႃႈ ၼႂ်းဝၢၼ်ႈမိူင်းၼႆႉ ႁႂ်ႈဢႃႇပၼ်သဵင်ႈသဵင်ႈဝႃႈ။ ၶႂ်ႈဢဝ်ၸိုဝ်ႈ ၶႂ်ႈႁဵတ်းၸိုဝ်ႈၵေႃႈ ဢႃႇပၼ်ၼႃႇ မိူဝ်ႈလဵဝ်တႄႉၵေႃႈ တူဝ်ၶဝ်ၼႆႉ တေပႆႁႃၽြႃးပုတ်ႉထၸဝ်ႈ တေပႆဝူတ်ႈၶဝ်ႈၼႂ်းသမ်ၼၵ်းၽြႃးပုတ်ႉထၸဝ်ႈဢႃႈ တေပွႆႇႁေႃပွႆႇဝၢၼ်ႈပွႆႇမိူင်းၼၼ်ႉလႄႈ တေပႆဢႃႈ။ မၼ်းၸင်ႇတေထၢမ်ဢမၢတ်ႈဢႃႈ သူလူဝ်ႇၸင်ႇတေပႆၼႆ ဢမၢတ်ႈဢၼ်ၸွင်ႈမၼ်းၵေႃႈ သမ်ႉမီးယူႇ 999 ၵေႃႉ။ ပေႃးၸဝ်ႈႁဝ်းပႆၵေႃႈပႆ ပႆမိူၼ်ၵၼ်ၼႆ။ မၼ်းၸင်ႇတေဢဝ်သုဝၼ်ႇၼပတ်းၼၼ်ႉ ပၼ်ပေႃႈၵႃႈဢၼ်မိူင်းသႃႇဝတ်ႉထိၼၼ်ႉ ဢႃႇပၼ်ၼႃႇ။ ပေႃးဢႃႇပၼ်ယဝ်ႉၵေႃႈ ဢဝ်ၼႆႉ ဢဝ်ပႆပၼ် ၵေႃႉပဵၼ်ၼၢင်းတေႇဝီႇ ဢၼ်ႁွင်ႉဝႃႈ ဢၼေႃးသႃႇၼၼ်ႉ ႁႂ်ႈပႆယွၼ်းငိုၼ်းၶဝ် 300,000 ဝႃႈ။ ပေႃးဢဝ်ၼႆႉပႆပၼ် ၶဝ်တေပၼ် 300,000 ၼႆဝႃႈ။ မၼ်းၵေႃႈၸူမ်းႁႂ်ႈလႄႈပႆဢႃႈ။ ၵမ်းၼႆႉ မႁႃႇၵပ်ႉပိၼၼႆႉၵေႃႈ ၸင်ႇတေႁၢင်ႈၶိူင်ႈၶီႇမႃႉၶဝ်ဝႆႉၵေႃႈ မႃႇသိၼ်ထုၼႆႉၼႃႇ။ မႃႇသိၼ်ထုၼႆႉ မၼ်းဝႆးၼႃႇၼေႃႈ။ ဝႆးလိူဝ်ဢၼ်ႁဝ်းၶီႇၵႃးၶီႇဝိၼ်းၵၼ်ဝႃႈ။ သေတီႈ 2000 ယူဝ်ႇၸၼႃႇၼႆႉ မၼ်းၸႂ်ႈၶွင်ငၢႆႈငၢႆႈၼႃႇ။ ပႆၵမ်းၵေႃႈ ပေႃးထိုင်ယဝ်ႉၼႃႇ။ ၵမ်းၼႆႉ ပေႃးပႆယဝ်ႉၼႆ သမ်ႉပႆၺႃးမႄႈၼမ်ႉ။ မႄႈၼမ်ႉၼႆႉ မၼ်းၶၢမ်ႈပႆယူႇ မီးယူႇသၢမ်မႄႈ။ ၼႂ်းမႄႈၼမ်ႉသၢမ်မႄႈၼၼ်ႉ ၼိုင်ႈပဵၼ်မႄႈၼမ်ႉပရတ်ႉသျႃးဝႃႈ။ ၼႂ်းမႄႈၼမ်ႉပရတ်ႉသျႃးၼၼ်ႉ မၼ်းၸင်ႇတေထၢမ်ဢမၢတ်ႈမၼ်းဝႃႈ တၢင်းလိုၵ်ႉမၼ်းၼႆႉ မီးၵႃႈႁိုဝ်၊ တၢင်းၵႂၢင်ႈမၼ်းၼႆႉ မၼ်းမီးၵႃႈႁိုဝ်ၼႆ မႄႈၼမ်ႉၼႆႉ။ မၼ်းထၢမ်ဢမၢတ်ႈမၼ်းၼၼ်ႉၼႃႇ။ ဢမၢတ်ႈမၼ်းၵေႃႈ ၸင်ႇတေဝႃႈ ၸဝ်ႈႁဝ်း မၼ်းမီးယူႇ 1 ၵႃႇဝုတ်ႉဝႃႈ။ 1 ၵႃႇဝုတ်ႉၼႆႉ မၼ်းပဵၼ် 4 ၵီႇလူဝ်ႇဝႃႈ။ တၢင်းလိုၵ်ႉတၢင်းၵႂၢင်ႈမၼ်းၼႃႇ သမ်ႉပဵၼ်ၼမ်ႉမူတ်းၼႃႇ မၼ်းၸၢင်ႈၶၢမ်ႈဢဝ်လူး။ တီႈပႆသဵၼ်ႈတၢင်းၼႆႉၵေႃႈ မၼ်းထိုင်ၼႃႇ၊ သဵၼ်ႈတၢင်းမၼ်းသမ်ႉၵူင်ႈ မိူၼ်ၼမ်ႉပၢင်ႇလၢႆႇၵႃႈႁဝ်းဢႃႈ။ မၼ်းၵေႃႈၼိုၵ်ႉထိုင်ၵုၼ်းၶွင်ၽြႃးပုတ်ႉထၸဝ်ႈဢႃႈ။ ဢၼ်မၼ်းလႆႈသလပ်းလပ်းယိၼ်းၼၼ်ႉ ဢေႃႈ ၼိုၵ်ႉထိုင်ၵုၼ်းၽြႃးပုတ်ႉထၸဝ်ႈ။ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရင်ႇ ပုၺ်ႇၺၶဵတ်ႉတင်ႇ လေႃးၵသ်သႃႇတိ ၼၼ်ႉၼႃႇ။ ပေႃးၼိုၵ်ႉထိုင်ၵုၼ်းၽြႃးပုတ်ႉထၸဝ်ႈမႃးၼႆၵေႃႈ ၼမ်ႉၼႆႉၵေႃႈ ယဵၼ်ပဵၼ်ၽႅၼ်ႇႁိၼ်ပႅတ်ႈဝႃႈ။ ပေႃးပဵၼ်ၸိူင်ႉၼၼ် ၶဝ်ၵေႃႈဢဝ်မႃႉတႆမႃး၊ မႃႉၼႆႉၵေႃႈ တိုၼ်းယမ်ဝႃႈ ၼမ်ႉၼၼ်ႉ လိူဝ်သေၵိပ်ႇမၼ်းၵူၺ်းဝႃႈ ဢၼ်ယမ်ၼၼ်ႉ။ ပေႃးပႆပူၼ်ႉမႃး ၼႂ်းမႄႈၼမ်ႉၼိုင်ႈယဝ်ႉ ၵူၺ်းၵႃႈ ဢွၼ်တၢင်းဢၼ်ၶဝ်တေမႃးၼၼ်ႉ ၽြႃးပုတ်ႉထၸဝ်ႈႁဝ်း ၸင်ႇလႆႈၽႄႈၺၢၼ်ႇတူၺ်း ၼႂ်းလူၵ်ႈလေႃးၵႃႇၼႆႉ ဝၼ်းမိူဝ်ႈၼႆႉၼႆႉ တေလႆႈသွတ်ႇၽႂ်ၼေႃႈ၊ ပုၵ်ႉၵလၵေႃႉလႂ်ဢႃႈ တေလႆႈထွမ်ႇတြႃး တေလႆႈထုၵ်ႇလႆႈထွမ်ႇတြႃး ထုၵ်ႇတေလႆႈတြႃးၼေႃႈၼႆ ၸင်ႇတေႁၼ်ၽြႃးမႁႃႇၵပ်ႉပိၼထေႇရ ၶုၼ်ႁေႃၶမ်းမႁႃႇၵပ်ႉပိၼထေႇရ ၵိူတ်ႇၶိုၼ်ႈမႃးၼႂ်းယၢမ်း။ ဢေႃႈ မိူဝ်ႈလဵဝ်ၼႆႉ မႁႃႇၵပ်ႉပိၼထေႇရၼႆႉ လႆႈယိၼ်းၸိုဝ်ႈသဵင်ၵဝ်ၵူၺ်းတႄႉၵေႃႈ မၼ်းပေႃးမီးသတ်ႉထႃးပေႃးတၼ်းၼႆႉ ပေႃးၵေႃႈဢမ်ႇပႆႁပ်ႉတႄႉၵေႃႈ ဢမ်ႇၸႂ်ႈမဵဝ်းမၼ်းၼႃႇ။ ပေႃးမိူၼ်ၼင်ႇၽြႃးမႁႃႇၸၵ်ႉၵၽတ်ႉၼၼ်ႉ ပႆႁပ်ႉဢဝ် ဢမၢတ်ႈ သေၼႃႇဢမၢတ်ႈၶဝ်ဝႃႈ ပုတ်ႉထၸဝ်ႈႁဝ်းၼႆႉ မိူၼ်မႁႃႇၸၵ်ႉၵၽတ်ႉဝႃႈ မိူၼ်ၽယႃးၸၵ်ႉၵဝတ်ႉတိရၢတ်ႈၼၼ်ႉၼႃႇ ပႆဝႆႉတီႈမႄႈၼမ်ႉဢၼ်ထူၼ်ႈသၢမ်ၼၼ်ႉ ယူႇဝႆႉတီႈငဝ်းမႆႉၼၼ်ႉ ပႆထႃႈဝႆႉယူႇယဝ်ႉဝႃႈ။ ၵေႃႈၼႆႉ ပေႃးပူၼ်ႉပႆမႄႈၼမ်ႉထူၼ်ႈၼိုင်ႈ ဢဝ်သမ်ႉတေပႆၶၢမ်ႈမႄႈၼမ်ႉထူၼ်ႈသွင်ၼၼ်ႉ မႄႈၼမ်ႉထူၼ်ႈသွင်ၼႆႉ ႁွင်ႉဝႃႈမႄႈၼမ်ႉ ၼီႇလဝၼ ၼရထီႇဝႃႈ။ ဢၼ်ၼႆႉသမ်ႉထၢမ်ၶိုၼ်းဢမၢတ်ႈၶဝ်ဝႃႈ တၢင်းလိုၵ်ႉမၼ်းၼႆႉ မီးၵႃႈႁိုဝ်၊ တၢင်းၵႂၢင်ႈမၼ်းၼႆႉ သမ်ႉမီးၵႃႈႁိုဝ်။ တၢင်းလိုၵ်ႉမၼ်းၼႆႉ မၼ်းမီးယူႇၶိုင်ႈယူဝ်ႇၸၼႃႇဝႃႈ၊ တၢင်းၵႂၢင်ႈမၼ်းၵေႃႈ မီးယူႇၶိုင်ႈယူဝ်ႇၸၼႃႇဝႃႈ။ ယူဝ်ႇၸၼႃႇဝႃႈၼႆႉ 1 ယူဝ်ႇၸၼႃႇၼႆႉ မၼ်းမီးယူႇ 24 လၵ်းဝႃႈ။ ပေႃးၶိုင်ႈၼိုင်ႈၵေႃႈ မၼ်းတေမီးမွၵ်ႈၵႃႈ 12 လၵ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် လႆႈၼိုၵ်ႉထိုင်ၵုၼ်းၽြႃးသတ်ႉထမ်ႇမၸဝ်ႈၼၼ်ႉၼႃႇ။ ၼိုၵ်ႉထိုင် သႂႃႇၶႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပတ်ႉသိၵေႃး ဢေႃးပၼယိၵေႃး ပတ်ႉသတင်ႇ ဝေႇတိတပ်ႉပေႃး ဝိၺ်ႇၺုႁီႇတိ ၼၼ်ႉၼႃႇ ႁွင်ႉဝႃႈထမ်ႇမေႃးၼၼ်ႉ။ ပေႃးပဵၼ်ၸိူင်ႉၼၼ်ၵေႃႈ ၼမ်ႉဢၼ်တီႈပဵၼ်ၼမ်ႉမူၼ်းၼၼ်ႉ မၼ်းၵေႃႈယဵၼ်ပဵၼ်ၽႅၼ်ႇႁိၼ်ပႆဝႃႈ။ ၵေႃႈၼႆႉၵေႃႈ ၸင်ႇတေဢဝ်ၶီႇမႃႉသိၼ်ႇထုၶဝ်ၼၼ်ႉၼႃႇ ပေႃးၶီႇယဝ်ႉၵေႃႈ မႃႉၼႆႉလႅၼ်ႈပႆၼႆႉ တူဝ်ၶဝ်ၼႆႉ မၼ်းယမ်ဝႃႈ မီးၵိပ်ႇမႃႉၵူၺ်းဝႃႈ ဢၼ်ယမ်ဢိတ်းဢိတ်းၼၼ်ႉ ၵေႃႈပႆႁွတ်ႈထိုင်မႄႈၼမ်ႉ ၶၢမ်ႈပူၼ်ႉပႆမႄႈၼမ်ႉသွင်မႄႈ။ ၵေႃႈၼႆႉ ထိုင်တီႈမႄႈၼမ်ႉထူၼ်ႈသၢမ်မႃးၼႆႉၵေႃႈ သမ်ႉပဵၼ်မႄႈၼမ်ႉသင်ၼႆႉ ပဵၼ်မႄႈၼမ်ႉ လၼ်ႇထၽၶထႃႇၼထီႇဝႃႈ။ ဢၼ်ၼႆႉ တၢင်းလိုၵ်ႉတၢင်းၵႂၢင်ႈမၼ်းၼႆႉ မီး 1 ယူဝ်ႇၸၼႃႇဝႃႈ ပဵၼ် 24 လၵ်းၼၼ်ႉၼႃႇ။ 24 လၵ်းၵေႃႈ ဢမ်ႇငၢႆႈငၢႆႈ ပေႃးသုတ်းသၢႆႁူသၢႆတႃ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႄႈ ၼိုၵ်ႉထိုင်ၵုၼ်းၽြႃးသင်ႇၶႃႇဝႃႈ သင်ႇၶေႃး ဢၼ်ဝႃႈၼၼ်ႉ။ သုပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး၊ ဢုၸုပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး၊ ၺႃႇယပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး၊ ယတိဒင်ႇ ၸတ်ႉတႃႇရိ ပုရိသယုၵႃႇၼိ ဢတ်ႉထ ပုရိသပုၵ်ႉၵလႃႇ၊ ဢေႇသႃႇ ၽၵဝတေႃး သႃဝၵသင်ႇၶေႃး၊ ဢႃႇႁုၼေႇယေႃး ပႃႇႁုၼေႇယေႃး တၵ်ႉၶိၼေႇယေႃး ဢၺ်ႇၸလိၵရၼီႇယေႃး ဢၼုတ်ႉတရင်ႇ ပုၺ်ႇၺၶဵတ်ႉတင်ႇ လေႃးၵသ်သႃႇတိ။ ၼၼ်ႉၼႃႇ ဢၼ်ၼႆႉပဵၼ်ၵုၼ်းၶွင်ၽြႃးသင်ႇၶႃႇဝႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ၼမ်ႉဢၼ်တီႈပဵၼ်ၼမ်ႉမုၼ်ၼႆႉ မၼ်းၵေႃႈပဵင်းပႆသဵင်ႈသဵင်ႈ မိူၼ်ၼင်ႇၽႅၼ်ႇလိၼ်ဝႃႈ။ ၵႃႈၼႆႉ ၶဝ်ၸင်ႇလႆႈၶီႇမႃႉသိၼ်ထုၶဝ်ၵေႃႈ ပႆဢႃႈ ၼႂ်း 1001 ပႃးၸဝ်ႈ မႁႃႇၵပ်ႉပိၼ ၶုၼ်ႁေႃၶမ်းမႁႃႇၵပ်ႉပိၼၼၼ်ႉ။ ပေႃးဝႃႈပႆ ပေႃးၸမ်တီႈထိုင်ၼႂ်းၽၢင်ပုၼ်ႉၼႆႉ ၽြႃးပုတ်ႉထၸဝ်ႈႁဝ်းၼၼ်ႉ ၼင်ႈယဝ်ႉၵေႃႈ ၽဵင်ႇရသမီ တီႈယူႇမႃးၼႂ်းႁူဝ်ၼႆႉ မီးယူႇႁူၵ်းသီ။ သီဢၼ်ႁဝ်းႁဵတ်းဢႃႇရၢမ်ႇၼၼ်ႉၼႃႇ သီၶဵဝ် သီၶၢဝ် သီၽႃႉ သီသူမ်ႈ သီသူမ်ႈ ၸိူဝ်းၼၼ်ႉ ဢွၵ်ႇမႃးယဝ်ႉၵေႃႈ ငဝ်းမၼ်းဢွၵ်ႇမႃးတၢင်းၼၼ်ႉၼႃႇ။ ၵႃႈၼႆႉ မႁႃႇၵပ်ႉပိၼၼႆႉ ၸင်ႇလႆႈၸဵၼ်ႇၸႃႇၶတ်းၸႂ်တူၺ်းဝႃႈ တီႈဝႃႈပဵၼ်သၢႆလႅတ်ႇၵေႃႈဢမ်ႇၸႂ်ႈ၊ တီႈဝႃႈပဵၼ်သၢႆလိူၼ်သၢႆလၢဝ်ၵေႃႈဢမ်ႇၸႂ်ႈ၊ တီႈဝႃႈပဵၼ်သၢႆၶွင်တေႇဝပုတ်ႉတေႇဝတႃႇ ၽယႃးဢိၼ်း ၽယႃးၽြူမ်ႇၶဝ်ၵေႃႈဢမ်ႇၸႂ်ႈ၊ ၸိူင်ႉႁိုဝ်ၵေႃႈ တေပဵၼ်သၢႆႁိူဝ်ႈငဝ်းလႅင်းၶွင်ၽြႃးပုတ်ႉထၸဝ်ႈဢႃႈ။ ၵွပ်ႈပိူဝ်ႈရလိုၵ်ႉထိုင်ၵုၼ်းၽြႃးပုတ်ႉထၸဝ်ႈၼႆလႄႈ တီႈမႃးႁႃမၼ်းၸဝ်ႈ မၼ်းၸဝ်ႈၵေႃႈတိုၼ်းႁူႉယူႇယဝ်ႉၼႆ မၼ်းၵေႃႈၶတ်းၸႂ်ယူႇသေၼႆလႄႈ ၵႃႈၼႆႉ ပေႃးထိုင်ပႆၵေႃႈ ႁၼ်ၽြႃးပုတ်ႉထၸဝ်ႈဢႃႈ။ ၵမ်းၼႆႉ ၽြႃးပုတ်ႉထၸဝ်ႈၵေႃႈ ပဵင်းရသမီး ပေႃးႁိူဝ်ႈပႆမူတ်းဝႃႈ ပဵၼ်ႁဵင်ၼၼ်ႉၼေႃႈ။ ပေႃးပဵၼ်ၸိူင်ႉၼၼ်ၼႆႉ ၶဝ်ၵေႃႈပႆၶုပ်ႉၼွမ်းၵွမ်ႈဝႆႈၼႂ်းၽႃႇတိၼ် ပၼ်ႇၸပႃႇတၼၼ်ႉ။ ပၼ်ႇၸၼၼ်ႉဝႃႈၼၼ်ႉ ဢဝ်ႁူဝ်ၼႆႉၵေႃႈ ထိၼႂ်းၽႅၼ်ႇလိၼ်၊ မိုဝ်းသွင်ၶွၼ်ၼႆႉၵေႃႈထိ၊ ၶႃသွင်ၶွၼ်ၼႆႉၵေႃႈထိၼၼ်ႉၼႃႇ ဢၼ်ပိူၼ်ႈဝႆႈၼၼ်ႉ ဝႆႈတင်းႁႃႈပရၵၢၼ်ၼၼ်ႉ။ ပေႃးပဵၼ်ၸိူင်ႉၼၼ် ၽြႃးပုတ်ႉထၸဝ်ႈႁဝ်းၵေႃႈ တေႇသၼႃႇထမ်း။ ပေႃးတေႇသၼႃႇထမ်းသုတ်းပႆလႅဝ်ၼႆၵေႃႈ မႁႃႇၵပ်ႉပိၼ ဢၼ်ၸႃႉပဵၼ်ဢမၢတ်ႈမၼ်း တင်းမူတ်းတင်းသဵင်ႈၼႆႉ မီး 1000 ၵေႃႈ ပၼ်လုပဵၼ်ၽြႃးသေႃးတႃႇပၼ်ႇ။ ပေႃးပၼ်လုပဵၼ်ၽြႃးသေႃးတႃႇပၼ်ႇယဝ်ႉၼႆၵေႃႈ ၶဝ်ၵေႃႈယူႇ ဝိၼ်ပႆၼိူဝ်ဢႃႇၵၢတ်ႇၵၢင်ႁၢဝ်ဢႃႈ လႆႈဢၽိၺ်ႇၺၢၼ်ႇၵမ်းလဵဝ်ဢႃႈ။ ယဝ်ႉၵေႃႈ ၸင်ႇလႆႈလႄႈ ၸင်ႇလႆႈဝဵၼ်းလူင်းမႃးၵေႃႈ မႃးၼွပ်ႈဝႆႈသႃၽြႃးပုတ်ႉထၸဝ်ႈ လႆႈယူႇတီႈၼိုင်ႈ ၵတ်းၵတ်းယဵၼ်ယဵၼ်ဢႃႈ။ ၵမ်းၼႆႉ ႁဝ်းသမ်ႉလႆႈဝွၵ်ႇတၢင်းၼၢင်း တၢင်းၽၢႆႇၼၢင်းဢၼုသႃႇၼၼ်ႉ။ ပေႃးဝႃႈမၼ်းပႆထိုင်ၼႂ်းဝင်းၼႂ်းႁေႃယဝ်ႉၼႆၵေႃႈ ဢၼ်ၸႃႉပဵၼ် ဢၼ်ပေႃႈၵႃႉ ဢၼ်တီႈမိူင်းသႃႇဝတ်ႉထီႇၶဝ်ၼၼ်ႉ ၶဝ်ၵေႃႈဢဝ်ဢၼ်ၼႂ်းသုဝၼ်ႇၼပတ်ႉၼၼ်ႉၼႃႇ ပႆဢၢပ်ႇပၼ် ၼၢင်းတေႇဝီႇၼၼ်ႉ ဢၢပ်ႇပၼ်ဝႃႈ မိူဝ်ႈလဵဝ်ၼႆႉ ၶုၼ်ၵပ်ႉပိၼၼႆႉ သင်ႇႁႂ်ႈၶႃႈၶဝ်မႃးယွၼ်းငိုၼ်း ၼၢင်းတေႇဝီႇ 100,000 ၼႆဝႃႈ ဢဝ်မႃးယွၼ်းယူႇ 300,000 မႃးယူႇ 300,000 မႃး တေလႆႈငိုၼ်း 300,000 ၼႆမႃးဝႃႈ။ မၼ်းၵေႃႈၸင်ႇလႆႈဝႃႈ ပဵၼ်သင်လႃႇ မၼ်းၵေႃႈ ၶဝ်ၵေႃႈၶႆႈၼႄသဵင်ႈသဵင်ႈၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ မိူဝ်ႈလဵဝ်ၼႆႉ ၶုၼ်ႁေႃၶမ်းၼႆႉလႄႈ ၸုမ်းမၼ်းဢမၢတ်ႈၶဝ်တင်း 999 ၼႆႉ ၶဝ်ပႆႁႃၽြႃးပုတ်ႉထၸဝ်ႈဢႃႈ၊ ၶဝ်တေပႆယူႇၼႂ်းသမ်ၼၵ်းၽြႃးပုတ်ႉထၸဝ်ႈယဝ်ႉဢႃႈ။ ၵွပ်ႈပိူဝ်ႈသင် ၶဝ်သမ်ႉပႆႁႃ မၼ်းမီးလွင်ႈသင်တႄႉ လွင်ႈဝႃႈၼႆတူၺ်းလူး ၼႆဝႃႈ။ ၶဝ်ၵေႃႈၸင်ႇလႆႈဢဝ်ၵုၼ်းၶွင်ၽြႃးပုတ်ႉထၸဝ်ႈ ဢၼ်ဝႃႈမႃးၼႆႉ မိူဝ်ႈၸဝ်ႉဢႃႈ။ ပေႃးဝႃႈၼၢင်းဢၼုသႃႇလႆႈယိၼ်းယဝ်ႉၼႆၵေႃႈ မၼ်းၵေႃႈယွၵ်ႇတၢၼ်း 300,000 ဝႃႈ။ မၼ်းၵေႃႈမိူၼ်ၽူဝ်မၼ်းမႃးၵဝ်ႇဢႃႈ။ ပေႃးမၼ်းလႆႈယိၼ်းထိုင်ၵုၼ်းၶွင်ၽြႃးပုတ်ႉထၸဝ်ႈယဝ်ႉၼႆၵေႃႈ သၢၼ်ပႆတင်းတူဝ်ဢႃႈ၊ ၼိုင်ႈပွၵ်ႈၵေႃႈသၢၼ်ပႆတင်းတူဝ် မၼ်းၸင်ႇဢုပ်ႇ မိူၼ်ၼင်ႇၶွၼ်ၶႅင်ပႆလႄႈ မီးပီႇတိၸူမ်းယူႇ ၼိုင်ႈပွၵ်ႈ သွင်ပွၵ်ႈ သၢမ်ပွၵ်ႈ။ ထႃႈဝႃႈထိုင်သီႇပွၵ်ႈမႃးယဝ်ႉ ၸင်ႇတေႁူႉတူဝ်လႄႈ ၸင်ႇတေဢဝ်ငိုၼ်းၼႆႉ ယွၵ်ႇတၢၼ်းပၼ် 300,000 ဝႃႈ။ ဢၼ်ၶဝ်ပၼ် 100,000 ၼႆႉ ယင်းၵႄႇဝႃႈၼၼ်ၼႆဝႃႈ၊ ဢၼ်ၼႆႉၵိုင်ႇတၢၼ်း 300,000 ၼႆဝႃႈ၊ မၼ်းၵေႃႈယွၵ်ႇတၢၼ်းပၼ် 300,000 ဝႃႈ။ ၵႃႈၼႆႉ သမ်ႉမီးသင်ထႅင်ႈၼႆႉ ၶဝ်ၵေႃႈၸင်ႇတေဝွၵ်ႇၼႄၵုၼ်းၶွင်ၽြႃးထမ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ သၢၼ်ပႆတင်းတူဝ် မိူၼ်ၽူဝ်မၼ်းၼႃႇဝႃႈ။ ပဵၼ်ၸိူင်ႉၼၼ်ယူႇသၢမ်ပွၵ်ႈဝႃႈ။ ထိုင်ပွၵ်ႈထူၼ်ႈသီႇမႃးၵေႃႈ သမ်ႉဢဝ်ငိုၼ်းၼၼ်ႉၼႃႇ ယွၵ်ႇပူႇၸႃႇပၼ်ထႅင်ႈ 300,000 ဝႃႈ။ ၵႃႈၼႆႉ သမ်ႉမီးသင်ထႅင်ႈၼႆ ၶဝ်ၵေႃႈဝႃႈၼႄၵုၼ်းၶွင်ၽြႃးသင်ႇၶၸဝ်ႈၼၼ်ႉၼႃႇ။ ဢၼ်ၼႆႉၵေႃႈမိူၼ်ၵၼ်ၼႃႇ ပဵၼ်သၢမ်ပွၵ်ႈဝႃႈ သၢၼ်ပႆတင်းတူဝ်ၼၼ်ႉ ထိုင်ထူၼ်ႈသီႇမႃးၼႆၵေႃႈ ၸင်ႇတေႁူႉတူဝ်လႄႈ ဢဝ်ငိုၼ်းၼၼ်ႉ ယွၵ်ႇပၼ် 300,000 ဝႃႈ။ လႆႈၸိူဝ်းလႃႇ လႆႈ 1,200,000 ၼၼ်ႉၼႃႇ။ မၼ်းၸႂ်ႈ 1,200,000 မိူဝ်ႈလဵဝ်။ 1,200,000 ၵူႈပွၵ်ႈၼႆႉ ပေႃးတေမႃးသွၼ်မိူဝ်ႈလဵဝ်ၼႆႉ ပဵၼ်မိုၼ်ႇလၢၼ်ႉ သႅၼ်လၢၼ်ႉမၼ်းယဝ်ႉ။ ၵႃႈၶၼ်မၼ်းယႂ်ႇၼႃႇ ငိုၼ်းၶမ်းမိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်ငိုၼ်းႁဵတ်းတႄႉ ၶမ်းႁဵတ်းတႄႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၸင်ႇတေမႃးဢူႈထၢမ် ဢၼ်ၵေႃႉပဵၼ်မႄႈဢမၢတ်ႈၶဝ် 999 ၵေႃႉ ဢၼ်ပဵၼ်ပရိဝၢၼ်းမၼ်းၼၢင်းၼၼ်ႉ ပဵၼ်ၸိူင်ႉႁိုဝ် မိူဝ်ႈလဵဝ်ၼႆႉ ၸဝ်ႈၽူဝ်သူၼႆႉ သင်မႃးၸိူင်ႉၼႆၼႆဝႃႈ။ သူသမ်ႉတေႁဵတ်းၸိူင်ႉ မိူဝ်ႈလဵဝ်ၼႆႉ ၵဵဝ်ႇၵပ်းလွင်ႈၶူဝ်းၶွင်ငိုၼ်းၶမ်း ဢၼ်တေမီး ဢၼ်ႁႃမႃးၸွမ်းၵၼ်ၼႆႉ ၶဝ်တေဢၢပ်ႇပၼ်သူသဵင်ႈသဵင်ႈဝႃႈ။ သူၸင်ႇ မိူဝ်ႈလဵဝ်ၼႆႉ ၶဝ်ႈပႆဝူတ်ႈၼႂ်းသမ်ၼၵ်းၽြႃးပုတ်ႉထၸဝ်ႈယဝ်ႉဢႃႈ။ သူတေဝႃႈၸိူင်ႉႁိုဝ်ၼႆဝႃႈ သူဝူၼ်ႉၸိူင်ႉႁိုဝ်ၽွင်ႈၼႆဝႃႈ။ ၵေႃႈၼႆႉ ၼၢင်းၸိူဝ်းၼၼ်ႉၵေႃႈ ဢမ်ႇလိူဝ်သေၸဝ်ႈမႄႈႁဝ်းၼၼ်ႉၼႃႇ၊ ဢမ်ႇလိူဝ်သေၸဝ်ႈမႄႈတေဝီႁဝ်းၼၼ်ႉ ဝႃႈ ၸဝ်ႈမႄႈတေဝီဢၼေႃးသႃးႁဝ်းၼၼ်ႉလူး သမ်ႉဝူၼ်ႉၸဵၼ်းၸႃးၸိူင်ႉႁိုဝ်ၼႆဝႃႈ။ မဵဝ်းၼမ်ႉလၢႆးပိူၼ်ႈထွမ်ပႅတ်ႈဢၼ်ၼႆႉ ႁဝ်းဢမ်ႇၵဵပ်းၵိၼ်ဝႃႈ။ ၶုၼ်ႁေႃၶမ်းၼႆႉ မၼ်းထွမ်ပႅတ်ႈၼမ်ႉလၢႆးဝႃႈၼၼ် မိူၼ်ၼင်ႇၸုၼ်ႇႁေႃ ၸုၼ်ႇဝၢၼ်ႈ ၸုၼ်ႇမိူင်း ၸုၼ်ႇဢေႇၵရၢတ်ႈၼၼ်ႉ။ ၼၢင်းတေဝီသမ်ႉဝႃႈ မိူၼ်ၼင်ႇၶုၼ်ႁေႃၶမ်းၼႆႉ မၼ်းဝွၼ်ႉပၢၵ်ႇ မၼ်းထွမ်ပႅတ်ႈၼမ်ႉလၢႆးၼႆႉ ႁဝ်းတေပႆဢဝ်သွပ်းဢႃႈၵိၼ်ၼႆႉ ဢမ်ႇၸႂ်ႈမဵဝ်းမၼ်းဝႃႈ ဢမ်ႇၶႂ်ႈလႆႈ ဢမ်ႇၶႂ်ႈၵိၼ်ဝႃႈ။ ၵဝ်ၵေႃႈ တေမိူဝ်းဝူတ်ႈၼႂ်းသမ်ၼၵ်းၽြႃးပုတ်ႉထၸဝ်ႈဢႃႈ တေပႆပဵၼ်တပႄးၽြႃးပုတ်ႉထၸဝ်ႈဢႃႈ ၼႆဝႃႈ။ သူလူဝ်ႇဝႃႈၸိုင် ႁဝ်းၵေႃႈမိူၼ်ၵၼ်ၼႃႇ မိူၼ်ၼၢင်းတေဝီၼႃႇ ၶွင်ပိူၼ်ႈပႅတ်ႈ ၶွင်ၼမ်ႉလၢႆးပိူၼ်ႈထွမ်ပႅတ်ႈၼႆႉ ႁဝ်းဢမ်ႇၵဵပ်းၵိၼ်ဝႃႈ။ ၶဝ်ၵေႃႈပေႉၸႂ်ပေႉၶေႃးၵေႃႈ ၼင်ႈလေႃႇမႃႉ ၶဝ်ဢမ်ႇၸၢင်ႈၶီႇမႃႉလူးၼေႃႈ ၽူႈယိင်းပိူၼ်ႈပၼ်ၶီႇမႃႉ။ ၶဝ်ၵေႃႈၼင်ႈလေႃႇမႃႉမႃးၵေႃႈ ၶဝ်ၵေႃႈလုၵ်ႉဢဝ်တင်ႈတႄႇ ၶဝ်ၵေႃႈထၢမ်ၶွၼ်း ၵႃႉၶဝ်ၵေႃႈ ပႆတၢင်းၼႆႉတၢင်းၼႆႉ ၶဝ်ၵေႃႈမႃးၸွမ်းသဵၼ်ႈတၢင်း။ ၵႃႈၼႆႉ ၽြႃးပုတ်ႉထၸဝ်ႈၶဝ်ၵေႃႈ သမ်ႉဢဝ်ၺၢၼ်ႇမၼ်းၸဝ်ႈႁၼ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ ၼၢင်းမႁႃႇတေဝီ ဢၼေႃးသႃးၼႆႉၵေႃႈ မႃးယဝ်ႉဢႃႈ။ ပေႃးတီႈႁိုဝ်ၶဝ်မႃးႁၼ်ၽူဝ်ၶဝ်ၼႆႉၵေႃႈ မၼ်းလႆႈဝႃႈ မၼ်းၸင်ႇတေၽၢၼ်ႁဵတ်းတႄႉ ယႃႇပေႁႂ်ႈႁၼ်ၽူဝ်ၶဝ်ၼၼ်ႉၼႃႇ။ လပ်းတႃၶဝ်ဝႆႉၼႃႇ ပုတ်ႉထၸဝ်ႈၼႆႉ ႁဵတ်းလႆႈလူး။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ၶဝ်ၵေႃႈဢွၼ်ၵၼ်မႃး မႃးၺႃးမႄႈၼမ်ႉ မိူၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မႄႈၼမ်ႉထူၼ်ႈၼိုင်ႈ မီးယူႇတၢင်း မီးယူႇ 4 လၵ်းၼၼ်ႉ မီးယူႇ 2 ၵဝုတ်ႈ 1 ၵဝုတ်ႈၼၼ်ႉ တၢင်းလိုၵ်ႉတၢင်းၵႂၢင်ႈ။ ၶဝ်ၸင်ႇၸၢင်ႈႁဵတ်းၸိူင်ႉၼႃႇ ၸင်ႇတေလႆႈၼိုၵ်ႉထိုင်ၵုၼ်းၽြႃးပုတ်ႉထၸဝ်ႈဢေႃႈၵေႃႈ ၼမ်ႉၼႆႉၵေႃႈမိူၼ်ၵဝ်ႇဢႃႈ ယဵၼ်ပဵၼ်မၢၵ်ႇႁိၼ်ၼႆႉၵေႃႈ မၢၵ်ႇလေႃႉမႃႉၶဝ်ၼၼ်ႉၵေႃႈလႅၼ်ႈပႆ။ ဢၼ်ယမ်ၼႆႉ မၼ်းမီးၵိပ်ႇတိၼ်မႃးၵႆႉဝႃႈ ဢၼ်ယမ်ၼၼ်ႉ ပႆထူၼ်ႈသွင်ၵေႃႈ မိူၼ်ၸိူင်ႉၼၼ်ၼႃႇ။ ဢမ်ႇၸၢင်ႈၶၢမ်ႈၼႆၵေႃႈ လႆႈၼိုၵ်ႉထိုင်ၵုၼ်းၽြႃးသတ်ႉထမ်ႇမၸဝ်ႈ ၼၼ်ႉၵေႃႈ ယဵၼ်ပဵၼ်မၢၵ်ႇႁိၼ်ပႆ တႄႉၶဝ်ၵေႃႈၶၢမ်ႈပႆလႆႈ။ ၵႃႈၼႆႉ ထူၼ်ႈသၢမ်ၼႆၵေႃႈ လႆႈၼိုၵ်ႉထိုင်ၵုၼ်းၽြႃးသင်ႇၶၸဝ်ႈ။ တၢင်းလိုၵ်ႉၼမ်ႉတႄႉ ႁဝ်းဝႃႈ ႁဝ်းဝႃႈမႃးမိူဝ်ႈၸဝ်ႉ မၼ်းတေယၢဝ်းပႆဢႃႈၼေႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၶဝ်ၵေႃႈပႆႁၼ်ၽြႃးပုတ်ႉထၸဝ်ႈႁဝ်းၵႃႈၼမ်ႁၼ် ၽူဝ်ၶဝ်ၼၼ်ႉ ၵွပ်ႈပိူဝ်ႈပုတ်ႉထၸဝ်ႈႁဝ်းလပ်းဝႆႉဢဝ်လူး။ ပေႃးပဵၼ်ၸိူင်ႉၼၼ် ၶဝ်ၵေႃႈပႆထၢမ်ၶၢဝ်ႇငၢဝ်းၶွင်ပုတ်ႉထၸဝ်ႈ မိူဝ်ႈလဵဝ် ၸဝ်ႈပီႈၶဝ် မႁႃႇၵပ်ႉပိၼ လႄႈ ၽူဝ်ၼၢင်းၶဝ်ၸိူဝ်းၼႆႉ ဢၼ်ပဵၼ်ဢမၢတ်ႈၼၼ်ႉ မီးယူႇတင်းမူတ်းၼႆႉ မီးယူႇ 1000 ၼႆႉ ၶဝ်မႃးႁႃၽြႃးပုတ်ႉထၸဝ်ႈ ပုတ်ႉထၸဝ်ႈဢမ်ႇႁၼ်ၼႃႇၼႆ ပုတ်ႉထၸဝ်ႈၵေႃႈဢမ်ႇတၵ်ႉသင်။ ပုတ်ႉထၸဝ်ႈဝႃႈ ၼၢင်းတေဝီဢိူၺ်း ၵိုတ်းယူႇတီႈၼႆႈၵမ်းၵွၼ်ႇၼႃႇ ၵမ်းၵေႃႈတေႁၼ်ၵႃႈ မီးတီႈၼႆႈ ဢမ်ႇမီးတီႈၼႆႈၼႆ ပုတ်ႉထၸဝ်ႈၵေႃႈဝႃႈၸိူင်ႉၼႆ။ ၵႃႈၼႆႉ ၽြႃးပုတ်ႉထၸဝ်ႈႁဝ်း တေႇသၼႃႇပႆယဝ်ႉၼႆၵေႃႈ ၼၢင်းမႁႃႇတေဝီလႄႈ ၸုမ်းမၼ်းၸႃႉပဵၼ်မေးဢမၢတ်ႈၶဝ် 999 ၵေႃႉ တေႃႇထိုင်ၼၢင်းမႁႃႇတေဝီၼၼ်ႉ မီး 1000 ၵေႃႉ ဝၼ်းလူႉပဵၼ်ၽြႃးသေႃးတႃႇပၼ်ႇပႆ။ ပေႃးဝၼ်းလူႉပဵၼ်ၽြႃးသေႃးတႃႇပၼ်ႇပႆယဝ်ႉ ပုတ်ႉထၸဝ်ႈႁဝ်းၼႆႉ ၸင်ႇတေႁႂ်ႈၶဝ်ႁၼ်ၼႃႇ။ ပေႃးဝႃႈတြႃးၼၼ်ႉ သုတ်းသဵင်ႈပႆယဝ်ႉ မႁႃႇၵပ်ႉပိၼၶဝ်လႄႈ ၸုမ်းမၼ်းၸႃႉပဵၼ်ဢမၢတ်ႈၶဝ် ထိုင်ၽြႃးမႁႃႇၵပ်ႉပိၼၼၼ်ႉ တွၵ်ႇပဵၼ်ၽြႃးဢရႁၼ်ႇပႆ။ တွၵ်ႇပဵၼ်ၽြႃးဢရႁၼ်ႇပႆ။ ပေႃးတွၵ်ႇပဵၼ်ၽြႃးဢရႁၼ်ႇပႆယဝ်ႉၼႆၵေႃႈ ၶဝ်ၸင်ႇတေပိုတ်ႇႁၼ်ၵၼ်ၼႃႇ ၵမ်းၼႆႉ ၸင်ႇတေပိုတ်ႇႁၼ်ၵၼ်ၼႃႇ ႁူႉၸႂ်ၵၼ်ၼၼ်ႉၼႃႇ ထိုင်တီႈၼႆႈတီႈၼႆႈ။ ပေႃးဢမ်ႇပဵၼ်သင်လႃႇလႃႇၼႆ ၽြႃးပုတ်ႉထၸဝ်ႈသမ်ႉဝႃႈ ပေႃးဝႃႈမၼ်းမီးသတ်ႉထႃးပွၼ်ႉၼႆၵေႃႈ မၼ်းလီဝႃႈ ၸႂ်မၼ်းၼိမ်လႆႈဝႃႈ။ ပေႃးဝႃႈၶဝ်မႃးႁၼ်ၽူဝ်ၶဝ်ဝူတ်ႈယူႇဝႆႉလႄႈ ၶူတ်ႇႁူဝ်ယူႇဝႆႉလႄႈ ၸႂ်ၶဝ်တေဢမ်ႇၼိမ်ဢႃႈ။ ပေႃးၸႂ်ဢမ်ႇၼိမ်ၼႆ ႁေႃးတြႃးၵေႃႈဢမ်ႇၶဝ်ႈၸႂ်ဝႃႈ။ ၵူၼ်းႁဝ်းၼႆႉ ပေႃးသတ်ႉထႃးပွၼ်ႉတီႈ သမ်ႉလုၵ်ႉတၢင်းၵႆမႃးႁိူဝ်ႉၼၼ်ႉၼေႃႈ ၸႂ်ၼႆႉယင်းတိုၵ်ႉပိဝ်လူး မၢင်ပွၵ်ႈၶႂ်ႈယၢၵ်ႈၶဝ်ႈၵေႃႈ ၸႂ်ပိဝ်ၵေႃႈမီးလူး။ ဢမ်ႇလႆႈၵိုတ်းလႆႈလိုဝ်ႈၵေႃႈ ၶႂ်ႈယၢၵ်ႈၼမ်ႉၵေႃႈ ၸႂ်ပိဝ်ၵေႃႈမီးၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပုတ်ႉထၸဝ်ႈႁၼ်ထိုင်ဝႃႈ ပေႃးဝႃႈတေႁႂ်ႈၶဝ်ႁၼ်ၵမ်းလဵဝ်ၼႆႉ ၶဝ်တေဢမ်ႇလႆႈတြႃးဝႃႈ။ ပေႃးၸိူင်ႉၼၼ် မႁႃႇၵပ်ႉပိၼၵေႃႈ တီႈတႄႉမၼ်းယွၼ်းပဵၼ်တင်ႈတႄႇမိူဝ်ႈပဵၼ်ၽြႃးသေႃးတႃႇပၼ်ႇၼႃႇ ဢေႃႈ ႁႂ်ႈၶႃႈၶဝ်လႆႈၶဝ်ႈၼႂ်းသႃႇသၼႃႇ ၽြႃးပုတ်ႉထၸဝ်ႈ ဢဝ်ၶႃႈၶဝ်ၶဝ်ႈၼႂ်းသႃႇသၼႃႇႁေၵမ်းၼႆႉ ပုတ်ႉထၸဝ်ႈၸင်ႇတေတူၺ်းၶဝ်ၼႆႉ ၸင်ႇတေၵိုင်ႇထုၵ်ႇပဵၼ်ၽြႃးသီ ၶိၼဝေႃးၵေႃႈဝႃႈ ၶိၼသႃႇဝေႃးၵေႃႈဝႃႈၼႆႉ ၶိၼသႃႇဝေႃးၵၼ်ဝႃႈၼၼ်ႉ ပိူၼ်ႈႁွင်ႉ ဢေႇႁိၽိၵ်ႉၶု ၼၼ်ႉၼႃႇ။ တၢင်းလင်ပူၼ်ႉမႃးၼႆႉ ၶဝ်လႆႈလူႇတၢၼ်းၽြႃးသင်ႇၵၢၼ်းယူႇႁႃႉ လႆႈလူႇ ပုတ်ႉထၸဝ်ႈၸင်ႇတေမုင်ႈတူၺ်း မိူဝ်ႈပၢၼ်ၽြႃးပုတ်ႉထၸဝ်ႈ ပတုမုတ်ႉတရၼႆႉၵေႃႈ ၶဝ်ၵေႃႈလႆႈလူႇသင်ႇၵၢၼ်း 1000 တီႈၽြႃးပၸ်ႉၸေႇၵပုတ်ႉထၸဝ်ႈ 1000။ ၶဝ်မႃးထိုင်မိူဝ်ႈပၢၼ်ၽြႃးပုတ်ႉထၸဝ်ႈၵတ်ႉသပၼၼ်ႉၼႆႉၵေႃႈ ၶဝ်ၵေႃႈလႆႈတၢၼ်းဝႆႉယူႇ 10000။ ၸင်ႇတေ ဢေႇႁိၽိၵ်ႉၶု ၼႆႉၵေႃႈ ဢၼ်ႁူဝ်တီႈမၼ်း ၶူၼ်ႁူဝ်မၼ်းယၢဝ်း ၼူတ်ႈတီႈမၼ်းမီးၼႆႉၵေႃႈ မၼ်းၵေႃႈႁၢႆပႆသဵင်ႈသဵင်ႈ။ ႁူဝ်ၵေႃႈၵဵင်ႈဝႆႉ မိူၼ်ၼင်ႇပိူၼ်ႈၶုတ်ႇႁူဝ်ဢႃႈ၊ မိူၼ်ၼင်ႇၸဝ်ႈမႃႇထေႇ ဢႃႇယုလႆႈယူႇ 60 ၼႆႉၼႃႇ။ ၶူဝ်ႁေႃၶမ်းၶဝ်ၼၼ်ႉၵေႃႈ ႁၢႆပႅတ်ႈမူတ်းလႄႈ ပဵၼ်ၽႃႈသင်ႇၶတိ ပဵၼ်ၽႃႈၶိူင်ႈပရိၵ်ႉၶႃႇၼၼ်ႉၵေႃႈ တဵမ်ပႆလူၺ်ႈဢၽိၺ်ႇၺၢၼ်ႇသဵင်ႈသဵင်ႈ။ ထိုင်တီႈပဵၼ်ၽြႃးဢရႁၼ်ႇမႃးယဝ်ႉၼႆၵေႃႈ ဢၼ်ၵေႃႈပဵၼ်မႄႈၵေႃႈ ၸင်ႇတေဝႃႈ ဢေႃႈ လီယဝ်ႉ ၵတ်းယဵၼ်ယဝ်ႉ ၸဝ်ႈၶဝ်ၵေႃႈ ထိုင်တီႈဢရထၽူၼ်ပႆယဝ်ႉ သမ်ႉႁူႉလႆႈထိုင်ၶၼၢတ်ႈၵၼ်ဝႃႈ။ ၵမ်းၼႆႉ ၶဝ်ၸင်ႇတေ ၵေႃႉဢၼ်ပဵၼ်မႁႃႇတေဝီႇၶဝ်ၼၼ်ႉၼႆၵေႃႈ ၶဝ်ၵေႃႈၸင်ႇတေယွၼ်းဝူတ်ႈမႃးၼႂ်းသႃႇသၼႃႇၽြႃးပုတ်ႉထၸဝ်ႈ။ ပုတ်ႉထၸဝ်ႈၵေႃႈ ဢမ်ႇၵိုင်ႉၵၢင်ႉဝူတ်ႈပၼ်ၼၼ်ႉၼေႃႈ မၼ်းမီးဝၼ်းယတ်းဝႆႉလူး။ လီယဝ်ႉဢႃႈ ၸင်ႇတေဢွၼ်ၶဝ်ပႆတီႈမိူင်းသႃႇဝတ်ႉထိၵေႃႈ ဝိၼ်ပႆ ဢွၼ်ၵၼ်ဝိၼ်ပႆ ဢႃႈ လႆႈဢၽိၺ်ႇၺၢၼ်ႇမူတ်းယဝ်ႉၼႃႇ။ လႆႈဢၽိၺ်ႇၺၢၼ်ႇသမ်ႇပိထၢၼ်ႇမူတ်းယဝ်ႉၼႃႇ။ ဝိၼ်ပႆယဝ်ႉၵေႃႈ ဢဝ်ပႆဢၢပ်ႇပၼ်တီႈမႄႈၼၢၵ်ႈၵေႃးတမီႇၼၼ်ႉ ၵေႃႈပဵၼ်ႁူဝ်ငဝ်ႈၽိၵ်ႉၶုၼီႇၼၼ်ႉ ပဵၼ်ၽြႃးဢရႁၼ်ႇၼၼ်ႉၼႃႇ ပႆဢၢပ်ႇ ပႆၶဝ်ႈ ပဵၼ် ၶဝ်ႈၼႂ်းသႃႇသၼႃႇယဝ်ႉၼႆၵေႃႈ ၶဝ်ၵေႃႈၸၢင်ႈတိုဝ်းၵမ်တြႃး ဢမ်ႇႁိုင်ၼၢၼ်းၵေႃႈ ပဵၼ်ၽြႃးဢရႁၼ်ႇပႆသဵင်ႈသဵင်ႈ။ မိူၼ်ၼင်ႇၸုမ်းမႁႃႇၵပ်ႉပိၼ ၸုမ်းၶွၼ်ႈၸၢႆးၶဝ်ႁဵင်ၼိုင်ႈၵေႃႈ ပဵၼ်ၽြႃးဢရႁၼ်ႇ ၶီႇၼဝူၵ်ႉ ၶီႇၼသႃႇဝူၵ်ႉပႆ ယဝ်ႉၵေႃႈ ၸုမ်းမႁႃႇတေဝီႇ ဢၼူဝ်းသႃႇၼၼ်ႉၼႆၵေႃႈ ပဵၼ်ၽြႃးဢရႁၼ်ႇပႆသဵင်ႈသဵင်ႈ။ ဢၼ်ၼႆႉႁဝ်းၵေႃႈ မႃးသပ်းလႅင်းၼႂ်းၵၢၼ်ၸၢင်ႈတိုဝ်းၵမ်ပတိပတ်ႉ ဢၼ်ပိူၼ်ႈလႆႈထိုင်သုၶၵတ်းယဵၼ် ပဵၼ်ၽြႃးသေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူၼ် သၵတႃႇၵႃႇမိမၵ်ႉ သၵတႃႇၵႃႇမိၽူၼ် ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူၼ် ဢရထမၵ်ႉ ဢရထၽူၼ်ၼႆႉ မၼ်းၵတ်းယဵၼ်ဝႃႈ မၼ်းပျေႃႇပျေႃႇမူၼ်ႈမူၼ်ႈ မၼ်းမီးလွင်ႈတၢင်းသုၵ်ႉသၵ်ႉ မၼ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပဵၼ်သင်ဝႃႈ ဢၼ်သုၶၵတ်းယဵၼ် ႁိုဝ် ဢၼ်လႆႈပဵၼ်ၽြႃးဢရိယပုၵ်ႉၵလၼႆႉ မၼ်းမီးယဝ်ႉဝႃႈ။ ပဵၼ်ၶုၼ်မိူင်းၵတ်းယဵၼ်ၼႆႉၵေႃႈ ယင်းတေမီးယၢၼ်သူ ယင်းပိူၼ်ႈယင်းၸၢင်ႈၸင်းဝႃႈ ပိူၼ်ႈယင်းလၵ်ႉတီႈၶႃႈတီႈႁႅမ်မိူဝ်ႈလႂ်ၵေႃႈဢမ်ႇႁူႉ။ ႁဝ်းမီးငိုၼ်းမီးၶမ်းၵေႃႈ ပိူၼ်ႈတေမႃးလၵ်ႉမႃးၶႃႈမႃးႁႅမ်ႁဝ်းမိူဝ်ႈလႂ်ၵေႃႈဢမ်ႇႁူႉ။ ႁဝ်းမီးသင်ၵေႃႈ ပိူၼ်ႈၶွႆႁဝ်းၼင်ႇၵဝ်ႇ။ ၵူၺ်းၵႃႈ ပေႃးမီးထမ်းၼႆႉ မၼ်းမီးၽႂ်တေမႃးယႃႉမႃးလၵ်ႉဢဝ် မိူၼ်ႁဝ်းႁဵတ်းတြႃးမိူဝ်ႈလဵဝ်ၼႆႉၼႃႇ။ တြႃးႁဝ်းႁဵတ်းၼႆႉၵေႃႈ ႁဝ်းၵေႃႈဢမ်ႇၸၢင်ႈၽိူဝ်ႇပိူၼ်ႈ ပိူၼ်ႈၵေႃႈဢမ်ႇၸၢင်ႈမႃးယႃႉမႃးၸူၼ်မႃးႁိမ်ဢဝ်ႁဝ်းၼၼ်ႉ။ တြႃးဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼၼ်ႉ ပေႃးၸိူင်ႉၼၼ်ၼႆႉ ႁၼ်ႁဝ်းႁေႃးတြႃးၼႆႉၵေႃႈ မၼ်းၵေႃႈသမ်ႉၽႃႇယႃႈၵၼ်ဢိတ်းၼိုင်ႈၼၼ်ႉလႄႈၵေႃႈ လႆႈၶႆႈလွင်ႈ ပိုၼ်းၶွင်မႁႃႇၵပ်ႉပိၼထေႇရ ဢၼ်တီႈဝႃႈ သုၶတႄႉၼေႃႈ ၵတ်းယဵၼ်တႄႉၼေႃႈ ပျေႃႇတႄႉၼေႃႈ ၼႆႉၼႃႇ။ ဢိူၼ်ႈဢွၵ်ႇသဵင်ဢဝ်တီႈၼႆႈ ၼႂ်းတီႈတီႈယူႇတီႈၼႆႈၵေႃႈ မၼ်းပျေႃႇၸွမ်းထမ်းၼၼ်ႉၼႃႇ ပျေႃႇၸွမ်းၼိပ်ႉပၢၼ်ႇၼၼ်ႉၼႃႇ သုၶၸွမ်းၼိပ်ႉပၢၼ်ႇၼၼ်ႉၼႃႇ။ ပိူၼ်ႈသမ်ႉႁူႉ ပိူၼ်ႈသမ်ႉဝႃႈ မၼ်းတိုၵ်ႉၶုၵ်းၸႂ်လႆႈပဵၼ်ၶုၼ်ယူႇ တိုၵ်ႉၶုၵ်းၸႂ်လႆႈသူမ်ပတ်းယူႇ မၼ်းၸႂ်ႈၼႃႇ မၼ်းပျေႃႇၸွမ်းထမ်းၼႆႉ။ ဢၼ်ၼႆႉ ၽြႃးပုတ်ႉထၸဝ်ႈႁဝ်းၵေႃႈ လႆႈႁေႃးထမ်ႇမတေႇသၼႃႇ ပၼ်ၶွၼ်ႈတင်းၼမ် ၶဝ်ၵေႃႈဢဝ်ၸႂ်ပဵၼ်ယေႃးၼိသေႃးမၼသိၵႃႇရၼၼ်ႉ ၶဝ်ႈၸႂ်ထွမ်ႇဢဝ် ၶဝ်ႈၸႂ်ယဝ်ႉၵေႃႈ ပၼ်ႇလုပဵၼ်ၽြႃးသေႃးတႃႇပၼ်ႇပႆတင်းၼမ်။ ဢၼ်ၶွၼ်ႈဢၼ်ႁူဝ် 84,000 တီႈလႆႈမႃးထွမ်ႇတြႃး တၢမ်းၸၼ်ႉၽႂ်ၸၼ်ႉမၼ်း။ မၢင်ၵေႃႉ ပဵၼ်ပုထုၸၼႃႇၼႆႉၵေႃႈ ၶိုၼ်ႈပဵၼ်ၽြႃးသေႃးတႃႇပၼ်ႇပႆ၊ ဢၼ်ပဵၼ်ၽြႃးသေႃးတႃႇပၼ်ႇၼႆႉ ၶိုၼ်ႈပဵၼ်ၽြႃးသၵိတႃႇၶၢမ်ႇပႆ၊ ဢၼ်ပဵၼ်ၽြႃးသၵိတႃႇၶၢမ်ႇပႆၵေႃႈ ၶိုၼ်ႈပဵၼ်ၽြႃးဢၼႃႇၶၢမ်ႇပႆၼႃႇ တၢမ်းလမ်ႇတပ်ႉပၺ်ႇၺႃႇၶွင်ၽႂ်ၶွင်မၼ်း ဢၼ်တီႈလႆႈသႃႇသွမ်ႇဝႆႉ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ႁဝ်းလႆႈမႃးၸၢင်ႈတိုဝ်းၵမ်ပတိပတ်ႉၼၼ်ႉၵေႃႈ လိူဝ်သေဢဝ်ထမ်းၽြႃးဢရႁၼ်ႇၶဝ် ထမ်းၽြႃးဢရိယပုၵ်ႉၵလၶဝ် ထမ်းၽြႃးပုတ်ႉထၸဝ်ႈၶဝ်ၼႆၵေႃႈ လိူဝ်သေဢဝ်ၼႆႉ မႃးႁေႃးမႃးတဵၼ်းၼႆၵၼ်ၵႄႈ ၸင်ႇဢဝ်ဢၼ်ၼႆလူး ၵွပ်ႈပိူဝ်ႈ ပေႃးပဵၼ်ႁႅင်းဢူၵ်းႁႅင်းၸႂ် ပေႃးႁဝ်းမီးၸႂ်သတ်ႉထႃး ယုမ်ႇယုမ်ႇယမ်ယမ်လႄႈ တတ်းပႅတ်ႈ ဝိၸိၵိတ်ႉသႃႇ တၢင်းႁၼ်ၽိတ်း ဢတ်ႉတတိတ်ႉထိၵေႃႈ ၸင်ႇၶၢတ်ႇတၢင်းလင် ပေႃးလွင်ႈဝႃႈ သတ်ႉထႃး သတ်ႉထႃး ပတိပထႃး ပၺ်ႇၺႃႇပုၵ်ႉၵလၼၼ်ႉၼႃႇ ပေႃးလွင်ႈဝႃႈ သတ်ႉထႃး ဢရိယႃႇၼၼ်ႉၼႃႇ ဢဝ်သတ်ႉထႃးယုမ်ႇယမ် တတ်းပႅတ်ႈဝိၸိၵိတ်ႉသႃႇ တတ်းဢွၵ်ႇဢွၼ်တၢင်းယဝ်ႉၵေႃႈ တွၵ်ႇပဵၼ်ၽြႃးသေႃးတႃႇပၼ်ႇပႆ မိူဝ်ႈပၢၼ်ၽြႃးပုတ်ႉထၸဝ်ႈ ပေႃးလႆႈထွမ်ႇထမ်ႇမတေႇသၼႃႇ ဢၼ်တီႈဝႃႈမႃးၼႆႉၵေႃႈ ၶွၼ်ႈတင်းၼမ်ၵေႃႈ တွၵ်ႇပဵၼ်ၽြႃးသေႃးတႃႇပၼ်ႇပႆဢႃႈ။ ဢၼ်ၸႃႉပဵၼ်တေႇဝတေႇဝတႃႇၶဝ်ၼၼ်ႉ ၶဝ်မႃးထွမ်ႇၵေႃႈ ၶဝ်ၵေႃႈပဵၼ်ၽြႃးဢရိယပုၵ်ႉၵလပႆမိူၼ်ၵၼ်။ ပေႃးၸိူင်ႉၼၼ် ထမ်ႇမဢၼ်ဝႃႈၼၼ်ႉ မၼ်း ၶွၼ်ႈႁဝ်းၼႆႉ ၵွပ်ႈပိူဝ်ႈႁင်းပုတ်ႉထၸဝ်ႈ ပေႃးဝႃႈဝႆႉဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ ၼၼ်ႉၼႃႇ။ ၶွင်လူႇၶွင်တၢၼ်း သပ်ႉပလူႇတၢၼ်း တင်းမူတ်းတင်းသဵင်ႈၼၼ်ႉ ပေႃးတေမႃးဢဝ်တႅၵ်ႇၼိူင်းၼႄ ဢၼ်ဝႃႈၼၼ်ႉ ထႃႈဝႃႈ ပုတ်ႉထၸဝ်ႈႁဝ်း လုၵ်ႉဢဝ်တင်ႈတႄႇၼႆႉ ၼမ်ႁွတ်ႈပႆထိုင်တီႈမိူင်းသဝၼ်ၸၼ်ႉၽႃႉ တေႃႇထိုင်ႁွတ်ႈထိုင်ၼႂ်းမိူင်းသၢင် ရူႇပၽြူမ်ႇမ ရူႇပၽြူမ်ႇၵေႃႈလီ၊ လႆႈသၢင်ႈဝိႁၢၼ်ၵၢၼ်ၸွင်ႇ ဢၼ်တီႈႁႂ်ႈၶဝ်ၸဝ်ႈယူႇပႆၵူႈလင် ပေႃးႁွတ်ႈထိုင်မိူင်းၽြူမ်ႇၵေႃႈလီ၊ လႆႈၵၢပ်ႇၶဝ်ႈသွမ်းၽၵ်းသွမ်း လႆႈႁဵတ်းဝေႇယႃႇဝိတ်ႉၸပၼ် ၶဝ်ၸဝ်ႈတေႃႇထိုင်မိူင်းၶွၼ်ႈ ႁွတ်ႈထိုင်မိူင်းၽြူမ်ႇၵေႃႈလီ။ ႁဵတ်းလူႇတၢၼ်း ပေႃးတၼ်းၼၼ်ႉၼႆၵေႃႈ ယင်းၶိုတ်းဢၼ်လႆႈမႃးလူႇထမ်း လႆႈမႃးတေႇသၼႃႇထမ်းၼႆဝႃႇ။ ၵွပ်ႈပိူဝ်ႈသင်ၼႆ ၵူၼ်းႁဝ်းၼႆႉ ပေႃးလႆႈထွမ်ႇထမ်း ၾင်းထမ်းၼႆၵေႃႈ မၼ်းၸင်ႇဢွၼ်ႁဝ်းပူၼ်ႉတုၵ်ႉၶ။ မၼ်းၸင်ႇၽလိၵ်ႈၸီးဝိတ်ႉႁဝ်းၼၼ်ႉၼႃႇ ပဵၼ်ၵူၼ်းၼိုင်ႈၵူၼ်းပႆ ၵူၼ်းႁၢႆႉ ၸင်ႇပဵၼ်ၵူၼ်းလီပႆဢႃႈ။ ၵွပ်ႈပိူဝ်ႈၼမ်ႉထမ်းၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈၼႆႉ ၸင်ႇလႆႈဢွၼ်ႁႂ်ႈႁဝ်းလီလႆႈ။ ပေႃးႁဝ်းဢမ်ႇထွမ်ႇၶဝ်ႈၸႂ်ၼႆၵေႃႈ မၼ်းဢွၼ်လီလႆႈၼၼ်ႉၼႃႇ၊ ဢွၼ်ႁႂ်ႈႁဝ်းပူၼ်ႉတုၵ်ႉၶ ၵွပ်ႈပိူဝ်ႈထမ်းၶွင်ၽြႃးပုတ်ႉထၸဝ်ႈ။ ၵွပ်ႈပိူဝ်ႈပုတ်ႉထၸဝ်ႈၼႆႉ ပေႃးလႆႈတေႇသၼႃႇထမ်းမိူဝ်ႈၼႆႉၼႆၵေႃႈ ၵူၼ်းၼႆႉ တွၵ်ႇပဵၼ်ၽြႃးဢရိယပုၵ်ႉၵလပႆတင်းၼမ်။ ၵွပ်ႈပိူဝ်ႈလႆႈထွမ်ႇထမ်းၼၼ်ႉၼႃႇ ၸင်ႇတေတွၵ်ႇ ၸင်ႇတေလႆႈတြႃး ၸင်ႇတေပဵၼ်ၽြႃးဢရိယပုၵ်ႉၵလလႆႈ။ ပေႃးဢမ်ႇလႆႈထွမ်ႇလႃႈလႃႈၼႆ တၢၼ်ႇႁဝ်းတေပဵၼ်ၼႆႉ ဢမ်ႇပဵၼ်လႆႈလူး။ ႁဝ်းၵေႃႈ ၵွပ်ႈပိူဝ်ႈႁဝ်းလႆႈထွမ်ႇလႆႈယိၼ်းၼႆလႄႈ ႁဝ်းၸင်ႇတေပဵၼ်လႆႈၼႃႇ။ ႁဝ်းတေလႆႈႁဵတ်းၸိူင်ႉ ယၢင်ႇၸိူင်ႉ ပႆၸိူင်ႉ ယူႇယူႇဝႆႉလႄႈ လပ်းႁူလပ်းတႃ ႁဵတ်းသင်ၵေႃႈ ဢမ်ႇလႆႈထွမ်ႇလႆႈယိၼ်းသင်။ ငူမ်ႈပႆငူမ်ႈမႃး ၸိူင်ႉမိူၼ်ၼင်ႇၵူၼ်းတႃဝွတ်ႇငွမ်ႈၸၢင်ႉၼၼ်ႉၼႃႇ၊ ပေႃးပႆၺႃးႁၢင်မၼ်း သမ်ႉဝႃႈပဵၼ်ယူႇၼၼ်ႉၼႃႇ၊ ၸၢင်ႉၼႆႉ မၼ်းမိူၼ်ယူႇဢႆႈၼၼ်ႉၼႃႇ။ ပေႃးပႆၵမ်ၶွၼ်မၼ်း သမ်ႉ ၶွၼ်ၸၢင်ႉၼႆႉ မၼ်းၼမ်ဢိူဝ်ႈ။ ၸိူင်ႉၼႆၼႃႇ၊ ပေႃးပႆၵမ်ႁူမၼ်း သမ်ႉဝႃႈ ၸၢင်ႉၼႆႉ မၼ်းမိူၼ်ဝီဝႆႉ ၸိူင်ႉၼၼ်ၼႃႇ။ ပေႃးပႆၵမ်ငူင်ႈမၼ်းၼႆႉ သမ်ႉဝႃႈ ၸၢင်ႉၼႆႉ မၼ်းမိူၼ်ငူးဝႆႉ ၼၼ်ႉၼႃႇ။ ပေႃးပႆၵမ်ငႃးမၼ်းၼႆႉ သမ်ႉဝႃႈ ၸၢင်ႉၼႆႉ မၼ်းမိူၼ်ဢွႆႈ ၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ၊ မိူၼ်ၼင်ႇၵူၼ်းတႃဝွတ်ႇ ငွမ်ႈၸၢင်ႉၼၼ်ႉၼႃႇ ပဵၼ်ၸိူင်ႉၼၼ်ဝႃႈ။ ပေႃးႁဝ်းဢမ်ႇႁူႉလႃႈလႃႈ ဢမ်ႇထွမ်ႇၶဝ်ႈၸႂ်လႃႈလႃႈၼႆၵေႃႈ တၢၼ်ႇႁဝ်းတေႁဵတ်းပႆတၢင်းၼႃႈၼၼ်ႉၼႆၵေႃႈ ႁဝ်းၵေႃႈဢမ်ႇၸၢင်ႈႁဵတ်းၼၼ်ႉၼႃႇ။ ပေႃးဢမ်ႇမီးၵူၼ်းမွၵ်ႇၵူၼ်းသွၼ်ၼႆၵေႃႈ ႁဝ်းၵေႃႈလႃႈတေႁဵတ်းပႆ။ ပေႃးဢမ်ႇမီးၶူးဝႃးဢႃႇၸၢၼ်ၼႆ မၼ်းပဵၼ်လႆႈဝႃႈ။ ဢၼ်မီးၶူးဝႃးဢႃႇၸၢၼ်ၼႆႉ လိူဝ်သေပၸ်ႉၸေႇၵပုတ်ႉထၶဝ်ၸဝ်ႈ ယဝ်ႉၵေႃႈ ၽြႃးပုတ်ႉထၸဝ်ႈၵူၺ်းဝႃႈ။ လိူဝ်သေၼၼ်ႉၼႆႉ မၼ်းတေလႆႈမီးၶူးမွၵ်ႇၶူးသင်ႇၶူးသွၼ် သဵင်ႈသဵင်ႈဝႃႈ။ ပေႃးၸိူင်ႉၼၼ်ၼႆၵေႃႈ ႁဝ်းၵေႃႈ လႆႈထွမ်ႇလႆႈၾင်းၼႃႇ၊ ပေႃးဢမ်ႇႁူႉၵေႃႈထၢမ်ၼၼ်ႉၼႃႇ၊ ပေႃးထၢမ်ယဝ်ႉၵေႃႈ လူဝ်ႇထွမ်ႇၼၼ်ႉၼႃႇ၊ ပေႃးထွမ်ႇယဝ်ႉၵေႃႈ လူဝ်ႇတွင်းၼၼ်ႉၼႃႇ၊ ပေႃးတွင်းၵေႃႈ လူဝ်ႇၵမ် ပတိပတ်ႉၵမ်ပႆၼႃႇ၊ မိူၼ်ႁဝ်းၵမ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ။ ပေႃးၸိူင်ႉၼၼ်ၼႆၵေႃႈ ႁဝ်းၵေႃႈ ပေႃးပိၸႃႇရၼႃႇတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မၼ်းမႃးတီႈတူဝ်ၼႆၵေႃႈ ႁဝ်းဝၢင်းဝႃႈ တူဝ်ၼႆႉ ဢမ်ႇၸႂ်ႈၶွင်ႁဝ်း ဢၼတ်ႉတ။ မၼ်းမႃးတီႈၸႂ်ၼႆၵေႃႈ ႁဝ်းဝၢင်းဝႃႈ ၸႂ်ၼႆႉ ဢမ်ႇၸႂ်ႈၶွင်ႁဝ်း ဢၼတ်ႉတ။ မၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၶွင်ႁဝ်း ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼႆႉ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈ တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ထမ်းၸႂ်ႁူႉဝႃႈ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈ တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ပႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဝဝ်ႇတူင်ႉ ဝဝ်ႇၼိုင် ဝဝ်ႇၶၢႆႉ ဝဝ်ႇယၢႆႈ ဝဝ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပေပၼ်ယွမ်းၵၢၼ်ႇ။ ဝႆႉၸႂ်ႁတ်းႁတ်းႁၢၼ်ၼႆလႄႈ သိုပ်ႇၵၢၼ်သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇၼႆႉ ႁၼ်သင်ၼႆႉ ႁၼ်ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းၸိုမ်း ယွတ်ႇယွတ်ႇ ၵိူတ်ႇၵိူတ်ႇ လပ်းလပ်း ပဵၼ်လူႉ ႁွင်ႉဝႃႈ ႁၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇၼၼ်ႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ မႆႈ ၵတ်း ဢုၼ်ႇ ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ဢၼ်ၼၵ်းဝဝ် ဢၼ်ဢွၼ်ႇၶႅင်ၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ် မၼ်းၸႂ်ႈၵဝ် ဢၼတ်ႉတႃႇ။ ဢၼ်ပဵၼ် ဢၼ်လူႉ ဢၼ်ၵိူတ်ႇ ဢၼ်လပ်း ဢၼ်ၸပ်း ဢၼ်ယၢႆႈယူႇၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ၼႆႉၵေႃႈ ဢဝ်ထၢတ်ႈလိၼ် ထၢတ်ႈၾႆး ထၢတ်ႈၼမ်ႉ ထၢတ်ႈလူမ်းၼႆႉလႄႈ ၵႄႈပႆဢွၼ်တၢင်း မိူဝ်ႈႁဝ်းသိုပ်ႇၶၢဝ်းတၢင်း ယၢပ်ႇၽိုတ်ႇဝႆႉၼႆႉၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၵႄႈလိတ်ႈပႆ။ မၢင်ပွၵ်ႈႁဝ်းယၢင်ႈပႆၶၢဝ်းတၢင်း မၼ်းတူၵ်းလွၵ်းတူၵ်းဢုင် မီးသဵၼ်ႈမီးၼၢမ် ပဵၼ်သဵၼ်ႈတၢင်းယၢပ်ႇၼႆႉၵေႃႈ ႁဝ်းၵေႃႈဢဝ်ထၢတ်ႈလိၼ်ၼမ်ႉလူမ်းၾႆးလႄႈ ၵႄႈပႆ။ ပေႃးဝႃႈမၼ်းပႆလႆႈငၢႆႈငၢႆႈလွမ်လွမ်ယဝ်ႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇဝၢင်းထၢတ်ႈလိၼ်ၼမ်ႉလူမ်းၾႆးလႄႈ သမ်ႉၶိုၼ်းႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ပႆတိၵ်းတိၵ်း။ ၼိုင်ႈမႃးၼႆႉၵေႃႈ ယႃႇပေၵူဝ်ၼႆႉ ၸဵပ်းမႃးၵႃႈႁိုဝ်ၵေႃႈယဝ်ႉ ႁႂ်ႈႁဝ်းမေႃႁူမ်ၸွမ်း ႁႂ်ႈႁဝ်းမေႃယိၼ်းလီတွၼ်ႈႁပ်ႉၸဵပ်းၼၼ်ႉၼႃႇ။ ယႃႇပေၵူဝ်မၼ်း ယိၼ်းလီတွၼ်ႈႁပ်ႉမၼ်းလႄႈ ဝၢင်းပဵၼ်ဢၼတ်ႉတလႆႈ။ သွင်မႃးၵေႃႈ ယႃႇပေၵၢၼ်ႉတိူဝ်ႉ ၵွပ်ႈပိူဝ်ႈဝႃႈ ဝေႇလႃးၶၢဝ်းယၢမ်းမၼ်းၵေႃႈ ဢမ်ႇပႆႇထိုင်တိူဝ်ႉ။ သၢမ်ၼႆႉၵေႃႈ ယႃႇပေၶၢၼ်ႉၸဵၼ်ႇၸႃႇ ယႃႇပေၶၢၼ်ႉပိၸႃႇရၼႃႇ ယႃႇပေၶၢၼ်ႉဝူၼ်ႉ ၵွပ်ႈပိူဝ်ႈၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေႁၼ်လႄႈ တေၸဵၼ်ႇၸႃႇ တၢင်းႁၼ်ၸွပ်ႇလႄႈ တၢင်းပိၸႃႇရၼႃႇၸွပ်ႇ တေလႆႈဢဝ်ပၺ်ႇၺႃႇဝူၼ်ႉ ၸဵၼ်ႇၸႃႇပႆၸွမ်း ၵေႃႈယႃႇပေၶၢၼ်ႉ ယႃႇပေလိုမ်းၼႆႉ ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်တႃႇႁဝ်းၵူၺ်းၼႆႉ ဢမ်ႇၸႂ်ႈဝႃႈႁဵတ်းတႃႇပိူၼ်ႈ ႁဝ်းႁဵတ်းၵေႃႈႁဝ်းလႆႈ ပိူၼ်ႈႁဵတ်းၵေႃႈပိူၼ်ႈလႆႈ ပိူၼ်ႈၵိၼ်ၵေႃႈပိူၼ်ႈဢိမ်ႇ ႁဝ်းၵိၼ်ၵေႃႈႁဝ်းဢိမ်ႇ မၼ်းဢမ်ႇၸႂ်ႈတႃႇၽႂ်။ သီႇမႃးၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းလင် ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းၼႃႈ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ႁဝ်းႁဵတ်းၵၢၼ်ဢၼ်လႂ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ ႁဝ်းႁဵတ်းၵၢၼ်မိူဝ်ႈလဵဝ် မၼ်းပဵၼ်ၵၢၼ်သုၼ်ႇတူဝ်ႁဝ်း ၵၢၼ်ဝိပသ်သၼႃႇၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဝိပသ်သၼႃႇ ႁႂ်ႈမၼ်းယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ယႃႇပေၵုမ်ႇၵႂႃႇၸဵၼ်ႇၸႃႇတၢင်းလင်တၢင်းၼႃႈတိၵ်းတိၵ်း။ ႁႂ်ႈႁဝ်းတိုၼ်ႇယူႇပၸ်ႉၸုပၼ်ႇ တီႈဢၼ်မၼ်းမီးယူႇ ပဵၼ်ယူႇ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတႃႇ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးယူႇတုၵ်ႉၶၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ပႆတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢၼ် ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉသင် ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင်သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေႇသၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႇၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝတႃႇ ၽယႃးႁိၼ် ၽယႃးၽွမ်ႉ ၽယႃးယွမ်းမႃးလၢတ်ႈ ၽုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး။ သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼိ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉ ၺႃႇတိၵႃႇ ၶူးဝႃး ဢုပၸ်ႉၸႃႇ ဢႃႇၸၢၼ်ႇ ၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပ္ပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. သႃႇထု သႃႇထု သႃႇထု။